ၼင်ႈၽႃႇဝၼႃႇ 3 ၸူဝ်ႈမူင်းၵႅမ်။ ပုတ်ႉထင်ႇ တီႈပုတ်ႉထၸဝ်ႈၼၼ်ႉ ပူႇၸေႇမိ လဝ်ႈဝႆႈသႃၶႃႈလႄႈ သႃႇထု။ ထမ်ႇမင်ႇ တီႈၽြႃးထမ်ႇဢၼတ်ႉတၸဝ်ႈၼၼ်ႉ ပူႇၸေႇမိ လဝ်ႈဝႆႈသႃၶႃႈလႄႈ သႃႇထု။ သင်ႇၶင်ႇ တီႈၽြႃးဢရိယသင်ႇၶၸဝ်ႈၼၼ်ႉ ပူႇၸေႇမိ လဝ်ႈဝႆႈသႃၶႃႈလႄႈ သႃႇထု။ သိုပ်ႇတေႃႇပႆၼႆႉ လူမ်တိပ်ႉလူမ်တၢၼ်း ၶၼ်ႇထႃႇတင်းႁႃႈၽႃႇၵၢၼ်ၶႃႈ။ ဢိမင်ႇ ဢတ်ႉတၽႃႇဝင်ႇ ပုတ်ႉထသ်ႉသ ပတိၸ်ႉၸႃႇသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတ်ႉတိ ဝၼ်ႇယၢတ်ႈၼီႈ ၶႃႈၶေႃၼွမ်ႉထၢႆတၢၼ်း ႁိုဝ်ၵႄႇၽြႃးပုတ်ႉထၸဝ်ႈၶႃႈလႄႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ ထမ်ႇမသ်ႉသ ပတိၸ်ႉၸႃႇသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတ်ႉတိ ဝၼ်ႇယၢတ်ႈၼီႈ ၶႃႈၶေႃၼွမ်ႉထၢႆတၢၼ်း ႁိုဝ်ၵႄႇၽြႃးသထမ်ႇမၸဝ်ႈၶႃႈလႄႈ။ ဢိမႃႇႁင်ႇ ဢတ်ႉတၽႃႇဝင်ႇ သင်ႇၶသ်ႉသ ပတိၸ်ႉၸႃႇသႃႇမိ။ ၶၼ်ႇထႃႇတင်းႁႃႈ ဢၼ်ၸိုဝ်ႈဝႃႈ သမုတ်ႉတိ ဝၼ်ႇယၢတ်ႈၼီႈ ၶႃႈၶေႃၼွမ်ႉထၢႆတၢၼ်း ႁိုဝ်ၵႄႇၽြႃးဢရိယသင်ႇၶၸဝ်ႈၶႃႈလႄႈ။ ဢေႃႈ ဢထိထၢၼ် ပတိပတ်ႉ ၽႃႇဝၼႃႇ ႁႃႁၼ်တတ်းထိုင် ဢၼတ်ႉတႃႇ။ ဢႁင်ႇ ၽၼ်ႇတေႇ ဢၼိၸ်ႉၸဝိပသ်ႉသၼႃႇ တုၵ်ႉၶဝိပသ်ႉသၼႃႇ ဢၼတ်ႉတႃႇဝိပသ်ႉသၼႃႇ ၵမ်ႇမထႃႇၼင်ႇ ယႃႇၸႃႇမိ ဢထိထႃႇမိ ၸၵ်ႉၽႃႇဝၼႃႇ ဢေႇၵထႃႇတု ၸၵ်ႉၽႃႇဝၼႃႇ ဝတ်ႉၼီႈ ၶေႃႁိုဝ်ပီႇတိ သမႃႇထိၸဝ်ႈ ၸုင်မႃးဝင်ၵိူတ်ႇၵႄႇၶႃႈလႄႈ။ ဢၼ်ဝႃႈ ၵႃႇယရုပ်ႈၶႃႈၼီႈ ဢၼ်ၵႂၢင်ႈသွၵ်ႇယၢဝ်းဝႃး ၼႃၶိုပ်ႈၼိဝ်ႉ တဝ်ႈမီးထႃႇတုတင်းသီႇ ၸုင်မႃးၽႃႇၵွပ်ႇလူၺ်ႈၵၼ် ၸင်ႇပဵၼ်ၵႃႇယရုပ်ႈၼီႈ။ ဢထိ ဢိမသမိင်ႇ ၵႃႇယေႇ ပထဝီႇထႃႇတု ဢႃႇပေႃးထႃႇတု တေႇၸေႃးထႃႇတု ဝႃႇယေႃးထႃႇတု ယႃႇၸႃႇမိ ဢထိထႃႇမိ။ ဢေႃႈ ၵူမ်ႈႁူဝ်ၼူပ်ႉလူင် သူမ်မႃး ၽြႃးဢရိယပႅတ်ႇၸဝ်ႈ ထုၵ်ႉထုၵ်ႉၽြႃးဢူင်ႇၶႃႈ။ ၽြႃးဢရိယၸဝ်ႈ ၵူႈၸဝ်ႈၸဝ်ႈၶႃႈ ၼႂ်းယၢမ်းမိူဝ်ႈၼႆႉၵေႃႈလီ ဢၼ်ၶႃႈႁဝ်းဝဝ်လူႉသေလႄႈ ၼႂ်းၵမ်လူင်သၢမ်ၽၵၢၼ်။ ၼိုင်ႈ လႆႈလႃႈၼိုၵ်ႉၽိတ်း၊ သွင် လႆႈႁူႉၸႃၽိတ်း၊ သၢမ် လႆႈၵႃႇတမ်းၽိတ်း မႃးတင်းလၢႆမူၼ်းၸိူဝ်းၼၼ်ႉ တီႈၽြႃးဢရိယၸဝ်ႈ တူၼ်လႂ်တူၼ်ၼိုင်ႈၵေႃႈလီ ဢတိတပူၼ်ႉမႃးၵေႃႈလီ ပၸ်ႉၸုပၼ်ႇၼ မိူဝ်ႈလဵဝ်ၵေႃႈလီ ၶေႃႁႂ်ႈတၢၼ်ႇၸဝ်ႈ တၢင်တူဝ်ၽြႃးဢရိယၸဝ်ႈတင်းလၢႆမူၼ်း ၶႃႈမႃးလႃႈ လူတ်းပူတ်းပူင် တူဝ်သႃႇၼုတူတ်ႈ လူတ်းဢႁူဝ်သီၵမ် ဝဝ်ႇႁႂ်ႈပဵၼ်ပႃပထမ်ႇ ဢၼ်ၸၢင်ႈပဵၼ်ဢူမ်ထလၢႆး ႁႄႉႁပ်ႉတပ်ႉမၵ်ႉၽူၼ်ၼိပ်ႉပၢၼ်ႇ ဢၼ်ၸၵ်းၵိူတ်ႇၶိုၼ်ႈမႃးပၢႆးၼႃႈၼၼ်ႉ ယႃႇၵၢတ်ႇယႃႇၵႃးသေၵမ်းလူၺ်ႈတႄႉ။ မၼ်းဢဝ် ၵမ်ႇမင်ႇ ဝၸီႇၵမ်ႇမင်ႇ ၵႃႇယၵမ်ႇမင်ႇ သေ ဝႃႈလူႉလႄႈ ၼိုင်ႈ ၽိတ်းလႄႈ ဢူၺ်းၸႃႇ ၽိတ်းလႄႈ ၵႃႈတမ်း ၽိတ်းၽိတ်း မႃးတီႈတူၼ်တူဝ်ၸဝ်ႈ တၢင်းလင်ၵေႃႈလီ မိူဝ်ႈလဵဝ်ၼႆႉၵေႃႈလီ ၵေႃႈၶူဝ်ၸၢင်ႈပဵၼ်ၼၼ်ႉလႆႈ။ တမ်းမႃးပေႃးၼိပ်ႉပၢၼ်ႇ သဝႆႇသေ ႁႂ်ႈထၢၼ်ႇၼႃႇသေ ၽႃႇဝတြႃးပၺ်ႇၺႃႇ လႆႈပဵၼ်လႆႈ။ တမ်းမႃးပေႃးၼိပ်ႉပၢၼ်ႇ တေႃႇၼႆႉပႆ ဝႃႈတႃႇမိူဝ်းၼႃႈ ႁႂ်ႈၸဝ်ႈမၼ်းဢၼ်တုၵ်ႉၶ တုၵ်ႉၶပဵၼ်ဢၼတ်ႉတ ဢၼတ်ႉတ တပႄႇတ တိတ်ႉထိ ဝိၸိၵိတ်ႉသႃႇ ၵိလေႇသႃႇ ၼႆႉ မူတ်းသဵင်ႈၵဵင်ႈႁၢႆပႆ ၼႂ်းၽဝၸၢတ်ႈၼႆႉ ႁႂ်ႈမၼ်းၵူႈၸဝ်ႈၵူႈတူၼ် ၵူႈပႃႈၵူႈၵေႃႉၵူႈၵူၼ်းသေၵမ်းလူၺ်ႈတႄႉ။ သႃႇထု သႃႇထု သႃႇထု။ သႃႇထု သႃႇထု သႃႇထု။ ၽူႈၶႃႈတင်းလၢႆ ၶေႃတင်ႈၸိတ်ႉဢထိထၢၼ်ႇ ဢဝ်ယၢင်ႇၽြႃးၵမ်ႇမထၢၼ်ႇ ဢၼ်ၸိုဝ်ႈဝႃႈ ဝိပသ်သၼႃႇ ၺၢၼ်ႇၵဝ်ႈလူင်ၼႆႉ မီးဢၼိၸ်ႉၸင်ႇ တုၵ်ႉၶင်ႇ ဢၼတ်ႉတႃႇ ပဵၼ်တူၼ်ႈ။ ၼိုင်ႈ ဢုတပယႃႇၼုပတ်ႉသၼၺၢၼ်ႇ လူႉၶိတ်ႉၶႃႉၼိင်ႈႁၼ် ၵႂၢမ်းၵိူတ်ႇၶိုၼ်ႈ တင်ႈယူႇလႄႈ လပ်းပႆ။ သွင် ၽင်ႇၵႃႇၼုပတ်ႉသၼၺၢၼ်ႇ လူႉၶိတ်ႉၶႃႉၼိင်ႈႁၼ် ၵႂၢမ်းလပ်းႁၢႆတၢႆပႆ ၼႂ်းဝတ်ႉတသူင်သၢၼ်။ သၢမ် ၽယႃႇတုပတ်ႉထၼၺၢၼ်ႇ လူႉၶိတ်ႉၶႃႉၼိင်ႈႁၼ် သင်ႇၶၢၼ်ႇၽႃႇၵွတ်ႇပဵၼ် ၶွင်ဢၼ်လီၵူဝ်မၢၵ်ႈၼၵ်း။ သီႇ ဢႃႇတိၼဝႃႇၼုပတ်ႉသၼၺၢၼ်ႇ လူႉၶိတ်ႉၶႃႉၼိင်ႈႁၼ် ယင်းတူတ်ႈၼႂ်းဝတ်ႉတသူင်သၢၼ်။ ႁႃႈ ၼိပ်ႉပိၼ်ႇတႃႇၼုပတ်ႉသၼၺၢၼ်ႇ လူႉၶိတ်ႉၶႃႉၼိင်ႈႁၼ် ထိုင်ၵႂၢမ်းပိူဝ်ႇၼၢႆႇ ၼႂ်းဝတ်ႉတသူင်သၢၼ်။ ႁူၵ်း မုၼ်ႇၸိတုၵႃႇမယတႃႇၺၢၼ်ႇ လူႉၶိတ်ႉၶႃႉၼိင်ႈႁၼ် ၶႂ်ႈပူၼ်ႉဢွၵ်ႇၸၢၵ်ႇၼႂ်းဝတ်ႉတသူင်သၢၼ်။ ၸဵတ်း ပတိသင်ႇၶႃႇၼုပတ်ႉသၼၺၢၼ်ႇ။ လူႉၶိတ်ႉၶၼိင်ႇႁၼ် ပိၸႃႇရၼႃႇႁႃတၢင်းပူၼ်ႉၼႂ်းဝတ်ႉတသူင်သၢၼ်။ ပႅတ်ႇ သင်ႇၶႃႇရုပဵၵ်ႉၶႃႇၺၢၼ်ႇ။ လူႉၶိတ်ႉၶၼိင်ႇႁၼ် လူၺ်ႈၵႂၢမ်းပဵၼ်ၵၢင် ဢၼ်ဢမ်ႇယိၼ်းလီလႄႈယိၼ်းလၢႆး။ ၵဝ်ႈ သၸ်ႉၸႃႇၼုလူဝ်ႇမိၵၺၢၼ်ႇ။ လူႉၶိတ်ႉၶၼိင်ႇႁၼ် ထိုင်ဢရိယသၸ်ႉၸထမ်းတင်းသီႇ။ ၼိုင်ႈ တုၵ်ႉၶသၸ်ႉၸ၊ သွင် သမုတယသၸ်ႉၸ၊ သၢမ် မၵ်ႉၵသၸ်ႉၸ၊ သီႇ ၼိရေႃးထသၸ်ႉၸ။ ဢၼ်ပဵၼ်ထမ်းႁႃႁၼ်တတ်းထိုင်။ ၼိုင်ႈ ႁႃဢၼတ်ႉတ၊ သွင် ႁၼ်ဢၼတ်ႉတ၊ သၢမ် တတ်းဢတ်ႉတ၊ သီႇ ထိုင်ဢမတမႁႃၼိရပၢၼ်ႇ။ ၵႅဝ်ႈလူင်ယိင်ႈလူင်ၽသိူတ်ႇ ၶေႃၸုင်ႇႁိုဝ်ႈမႃးဝၢင်းၵိူတ်ႇ ၼႂ်းၸိတ်ႉတသၼ်ႇတၢၼ်း တွၼ်တူဝ်ႁႅင်ႇၽူႈၶႃႈတင်းလၢႆ ၼႂ်းၵႃႇလဝတ်ႉၼႆႉလႄႈတိူဝ်ႈ။ သႃႇထု သႃႇထု သႃႇထု။ သိုပ်ႇပႆတၢင်းၼႃႈ ဢမ်ႇပွၵ်ႈၶိုၼ်းတၢင်းလင်။ ၵွပ်ႈပိူဝ်ႈၼၼ် လွင်ႈၼႆႉသင်ၵေႃႈယဝ်ႉၼႆႉ တီႈမၼ်းပဵၼ်တၢင်းလင် ပူၼ်ႉပူၼ်ႉပႆယဝ်ႉၼႆႉၵေႃႈ ႁဝ်းၵေႃႈယႃႇပေဢဝ်မႃး ၶဝ်ႈဢူၵ်းၶဝ်ႈၸႂ် လႄႈသင် တၢင်းၼႃႈ တီႈဢၼ်မၼ်းယင်းပႆႇထိုင်တိူဝ်ႉၼၼ်ႉ ၼႆႉၵေႃႈ ယႃႇပေမႃးဢဝ်ၶဝ်ႈဢူၵ်းၶဝ်ႈၸႂ်။ ၸင်ႇဝႃႈ ႁဝ်းလူဝ်ႇတူၺ်း တီႈဢၼ်မၼ်းမီးတႄႉပဵၼ်တႄႉ တီႈမၼ်းယူႇၸွမ်းပၸ်ႉၸုပၼ်ႇ မိူဝ်ႈလဵဝ်ၼႆႉ။ ပေႃးၸိူင်ႉၼၼ်ၼႆၵေႃႈ ဢွၼ်တၢင်း ပထမၼၼ်ႉၼႆၵေႃႈ ႁဝ်းၵေႃႈ ႁႂ်ႈၼင်ႈၶႃၵႆၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၸႂ်ႈၵေႃႈ ၶႃသၢႆႉထပ်းတၢင်ႇၶႃၶႂႃၼႆၵေႃႈလႆႈ။ ပေႃးယဝ်ႉၼႆၵေႃႈ ဢဝ်မိုဝ်းဢဝ်သွင်ၶွၼ်ၼၼ်ႉ တင်ႈဝႆႉၼိူဝ်တၵ်း ဝႆႉတူဝ်ႁဝ်းသိုဝ်ႈသိုဝ်ႈ၊ ယႃႇပေၶဵင်ႇပွတ်ႇ ယဝ်ႉၵေႃႈ ယႃႇပေယွၼ်ႇယၢၼ်ပွတ်ႇ။ ပေႃးႁဝ်းၶဵင်ႇပွတ်ႇတီႈၵေႃႈ မၼ်းၸၢင်ႈၵၼ်ႈၸၢင်ႈသၼ်ႇ၊ ပေႃးႁဝ်းယွၼ်ႇယၢၼ်ပွတ်ႇတီႈၵေႃႈ သမ်ႉၶႂ်ႈလပ်းၶႂ်ႈၼွၼ်းၼႃႇ။ ပေႃးယဝ်ႉၼႆၵေႃႈ ႁႂ်ႈႁဝ်းလပ်းႁူၼိူဝ်ႉ ပိုတ်ႇႁူၺၢၼ်ႇပၺ်ႇၺႃႇ ပိၸႃႇရၼႃႇလူ။ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပၺ်ႇၺႃႇ ဢၼ်လႂ်တီႈမၼ်းပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃ ပွႆႇဝၢင်း ႁႂ်ႈပဵၼ်ဢၼတ်ႉတႃႇ။ ၵူၺ်းၵႃႈ ဢွၼ်တၢင်းႁဝ်းယင်းပႆႇႁၼ်ၸဵပ်းတိူဝ်ႉ ပႆႇႁၼ်တုၵ်ႉၶ ယင်းပႆႇပွင်ႇၸႅင်ႈလႅင်းၸႂ် ဢၼတ်ႉတႃႇတိူဝ်ႉၼၼ်ႉၵေႃႈ ႁႂ်ႈႁဝ်းတူၺ်းတီႈလူမ်းႁၢႆၸႂ်ၶဝ်ႈဢွၵ်ႇ၊ ႁၢႆၸႂ်ၶဝ်ႈယၢဝ်းယၢဝ်း ယဝ်ႉၵေႃႈ ႁၢႆၸႂ်ဢွၵ်ႇယၢဝ်းယၢဝ်း၊ ႁၢႆၸႂ်ၶဝ်ႈလိုၵ်ႉလိုၵ်ႉ ယဝ်ႉၵေႃႈ ႁၢႆၸႂ်ဢွၵ်ႇလိုၵ်ႉလိုၵ်ႉ။ ပေႃးဝႃႈမၼ်းၶဝ်ႈပႆယဝ်ႉၼႆၵေႃႈ ႁဝ်းဝူၼ်ႉၸဵမ်ၸႃးဝႃႈၵိူတ်ႇ၊ ပေႃးဢွၵ်ႇမႃးယဝ်ႉၼႆၵေႃႈ ႁဝ်းဝူၼ်ႉၸဵမ်ၸႃးဝႃႈတၢႆ။ ၶဝ်ႈပႆယဝ်ႉၼႆၵေႃႈ ႁဝ်းၸဵမ်ၸႃးဝႃႈၵိူတ်ႇ၊ ပေႃးဢွၵ်ႇပႆယဝ်ႉၼႆၵေႃႈ ႁဝ်းၸဵမ်ၸႃးဝႃႈလပ်း ၵေႃႈလႆႈ။ တွင်ႉတီႈမၼ်းပွင်ႇယူႇၼၼ်ႉၼႆၵေႃႈ ႁဝ်းၸဵမ်ၸႃးဝႃႈၵိူတ်ႇ၊ ပေႃးမၼ်းပႅၵ်ႇပႆယဝ်ႉၼႆၵေႃႈ ႁဝ်းၸဵမ်ၸႃးဝႃႈတၢႆၼႆႉ။ ၵေႃႈႁဵတ်းၸိူင်ႉၼႆၵမ်းၼိုင်ႈ။ ၵူၺ်းၵႃႈ ဢမ်ႇၸႂ်ႈဝႃႈ တူၺ်းလွမ်ထူၺ်ႈသႂ်ၼႆႉ တေႃႇထိုင်ပေႃးသုတ်း ဢမ်ႇၸႂ်ႈ။ တူၺ်းပဵၼ်ပွၵ်ႈပဵၼ်ၵမ်း ၵွပ်ႈပိူဝ်ႈ ပေႃးႁဝ်းတူၺ်းတီႈၼႆႈၼႆႉ ၸႂ်ၼႆႉ မၼ်းတေပႆၸွတ်ႇပႆၸေးဢႃႈ။ ပေႃးၸိူင်ႉၼၼ်ၼႆၵေႃႈ ႁဝ်းတူၺ်းတီႈလူမ်းထူၺ်ႈသႂ်ၼႆႉၵမ်းၼိုင်ႈ ယဝ်ႉၵေႃႈ ဢဝ်ပၺ်ႇၺႃႇ ၽိၸႃႇရၼႃႇလူ တီႈၼႂ်းရၢင်ႇၵၢႆတူဝ်တူၼ် ႁွင်ႉဝႃႈ ၵႃႇယၵတႃႇသတိၼႆႉ ယဝ်ႉ ၽိၸႃႇရၼႃႇလူ တူၺ်းဝႃႈ မၼ်းမီးသင်ၽွင်ႈ တီႈဢၼ်ႁဝ်းတေပႆဢုပ်ႇပိူင်ႇလႆႈ၊ တီႈဢၼ်ႁဝ်းတေပႆၸီႉသင်ႇမၼ်းလႆႈ၊ တီႈဢၼ်ႁဝ်းတေပႆဝၢင်းၶပ်ႉမၼ်းလႆႈ ဢၼ်ဝႃႈၼၼ်ႉ ပဵၼ်တႄႉယူႇႁႃႉ မီးတႄႉယူႇႁႃႉ။ ဢၼ်ၼႆႉၵေႃႈ ႁႂ်ႈႁဝ်းပွင်ႇၸႂ်ဢၼ်ၼႆႉ။ ၵွပ်ႈပိူဝ်ႈ မိူဝ်ႈပူၼ်ႉမႃးၼၼ်ႉၼႆႉၵေႃႈ ႁဝ်းၵေႃႈယုမ်ႇဝႃႈ တူဝ်ႁဝ်းၼႆႉၼႆႉ ႁဝ်းဢုပ်ႇပိူင်ႇလႆႈ၊ ၸႂ်ႁဝ်းၼႆႉ ႁဝ်းဢုပ်ႇပိူင်ႇလႆႈ၊ ဝေႇတၼႃႇၶွင်ႁဝ်းၼႆႉ ႁဝ်းၵေႃႈဢုပ်ႇပိူင်ႇလႆႈ။ ဢၼ်ၼႆႉ ႁဝ်းမီးလွင်ႈတၢင်းယုမ်ႇ တီႈဢၼ်မၼ်းပဵၼ် ၵေႃႈႁွင်ႉဝႃႈ တၢင်းယုမ်ႇၽိတ်းယုမ်ႇပိူင်ႇ၊ မၼ်းပဵၼ်တၢင်းတီႈဢမ်ႇၸွပ်ႇၼႆႉၼႃႇ၊ ပေႃးဢဝ်ၵႂၢမ်းဝႃႈတႄႉ မၼ်းပဵၼ်တၢင်းတီႈဢမ်ႇၸွပ်ႇ၊ ဢမ်ႇၸွပ်ႇၼၼ်ႉ ပွင်ႇဝႃႈ မၼ်းၽိတ်းၼၼ်ႉၼႃႇ၊ မၼ်းပဵၼ်သဵၼ်ႈတၢင်းတီႈဢမ်ႇၸွပ်ႇ။ လႄႈၵေႃႈ ၽိၸႃႇရၼႃႇ တီႈဢၼ်ဢမ်ႇၸွပ်ႇ ပွင်ႇဝႃႈ ဢၼ်တီႈႁဝ်းၸဵၼ်ၸႃးယူႇ မိူဝ်ႈပူၼ်ႉမႃးၼၼ်ႉ မၼ်းတိုၵ်ႉပဵၼ်ဢၼ်ၽိတ်းယူႇတိၵ်းတိၵ်း။ ႁဝ်းထၢင်ႇဝႃႈ မၼ်းပဵၼ်တူဝ်ၶွင်ႁဝ်းတႄႉ၊ ထၢင်ႇဝႃႈ မၼ်းမၼ်ႈတဵင်ႈ၊ ထၢင်ႇဝႃႈ မၼ်းပဵၼ်သုၶ၊ ထၢင်ႇဝႃႈ မၼ်းပဵၼ်တူဝ်ၵဝ်ၼၼ်ႉၼႃႇ။ ဢၼ်ၼႆႉ တၢင်းႁၼ်ၽိတ်း ယႂ်ႇယႂ်ႇလူင်လူင် ၼမ်ၼမ်တႄႉတႄႉဝႃႈ။ ႁဝ်းမႃးၸဵၼ်ၸႃးတူၺ်းလီလီၼႆႉ တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ ပေႃးဝႃႈမၼ်းပဵၼ်ၶွင်ႁဝ်းတႄႉၼႆတႄႉၵေႃႈ ယႃႇပေႁႂ်ႈမၼ်းထဝ်ႈၼေႃႈ။ ထႃႈဝႃႈမၼ်းပဵၼ်တူဝ်ႁဝ်းတႄႉ ၶွၼ်ႁူဝ်ၼၼ်ႉၵေႃႈ ယႃႇပေႁႂ်ႈမၼ်းႁွၵ်ႇ ႁႂ်ႈမၼ်းလမ်ဝႆႉ၊ မၼ်းလူဝ်ႇသႃႇလူဝ်ႇသူၺ်ႇၵေႃႈ ႁႂ်ႈမၼ်းလမ်ဝႆႉ၊ ယႃႇပေမၼ်းမီးၶီႈ။ မၢၵ်ႇတႃတီႈဢၼ်ယၢမ်ႈလီၼၼ်ႉၼႆၵေႃႈ ယႃႇပေႁႂ်ႈမၼ်းမူဝ်း၊ ႁူတီႈယၢမ်ႈလီၼၼ်ႉၼႆၵေႃႈ ယႃႇပေႁႂ်ႈမၼ်းၼူၵ်ႇ၊ ၶဵဝ်ႈတီႈယၢမ်ႈလီၼၼ်ႉ ယႃႇပေႁႂ်ႈမၼ်းၶွၼ်း၊ ၼိူဝ်ႉၼင်တီႈဢၼ်ႁၢင်ႈလီႁၢင်ႈငၢမ်းၼၼ်ႉ ယႃႇပေႁႂ်ႈမၼ်းႁဵဝ်ႇမၼ်းယၢၼ်ၼႆႉ။ ၵွပ်ႈပိူဝ်ႈဝႃႈ မၼ်းပဵၼ်လႆႈၼၼ်ႉၼႃႇ၊ မၼ်းၶႂ်ႈထဝ်ႈၵေႃႈထဝ်ႈမႃး၊ မၼ်းၶႂ်ႈပဵၼ်ၵေႃႈပဵၼ်မႃး၊ မၼ်းၶႂ်ႈတၢႆၵေႃႈ ထိုင်တီႈလႆႈတၢႆ။ ၽြႃးသပ်ႉပၺ်ႇၺုၸဝ်ႈဝႃႈ ၸႃႇတိတုၵ်ႉၶႃႇ ၵၢၼ်ၵိူတ်ႇမႃးၼၼ်ႉၵေႃႈ ပဵၼ်တုၵ်ႉၶ ယူႇၼႂ်းတွင်ႉ မၼ်းဢမ်ႇၸႂ်ႈဝၼ်းသွင်ဝၼ်းၼႃႇ။ မၼ်းၵေႃႈၸႂ်ႉ ၶၢဝ်းယၢမ်းဝေႇလႃႇၼႆႉ ပဵၼ် 9 လိူၼ် 10 လိူၼ်လူး။ ဢၼ်ၼၼ်ႉႁွင်ႉဝႃႈ ၵိူတ်ႇၵေႃႈယင်းပဵၼ်တုၵ်ႉၶဝႃႈ။ ၶွၼ်ႈဢုမ်ႇမၼ်းၵေႃႈတုၵ်ႉၶယူႇ။ ၶႂ်ႈၵိၼ်ဢၼ်ၼႆႉ ၶႂ်ႈၵိၼ်ဢၼ်ၼၼ်ႉၼႆၵေႃႈ ပေႃးဢမ်ႇလႆႈၵိၼ်ၵေႃႈ မၼ်းပေႉ။ ၵွပ်ႈပိူဝ်ႈမၼ်းပဵၼ်လွမ်မီးတွင်ႉ ၶႂ်ႈၵိၼ်ၼၼ်ႉၼႃႇၼေႃႈ။ ယႃႇပေဝႃႈ ၶွၼ်ႈယူႇၼႂ်းမၼ်းတိူဝ်ႉ၊ ၶွၼ်ႈဢၼ်ဢုမ်ႇၼၼ်ႉတိူဝ်ႉၵေႃႈ မၼ်းယင်းတုၵ်ႉၶ ပေႃးၵႃႈႁိုဝ်ၼၼ်ႉၼႃႇ။ ပေႃးၸိူင်ႉၼၼ် ၵၢၼ်တီႈဢၼ်မၼ်းၵိူတ်ႇၼႆႉၵေႃႈ ပဵၼ်တုၵ်ႉၶ။ ၸရႃႇတုၵ်ႉၶႃႇၼႆႉ မၢင်ပွၵ်ႈႁဝ်းတေယုမ်ႇဝႃႈ ၸရႃႇဢၼ်ဝႃႈၼၼ်ႉ ထဝ်ႈယဝ်ႉ ၵွႆးဝႃႈ ၸရႃႇ ဢမ်ႇၸႂ်ႈဝႃႈ။ ၵိူတ်ႇမႃးဝၼ်းၼိုင်ႈၵေႃႈထဝ်ႈဢႃႈ၊ ထဝ်ႈလိူဝ်ဢၼ်ၶွၼ်ႈယူႇၼႂ်းတွင်ႉ။ ၵိူတ်ႇဝၼ်းၵေႃႈ ထဝ်ႈလိူဝ်ဢၼ်ၵူၼ်းယူႇၼႂ်းတွင်ႉ။ ၵွပ်ႈပိူဝ်ႈသင် ပဵၼ်ဝႃႈၼႆ မၼ်းတုၵ်ႉၶ ၵွပ်ႈပိူဝ်ႈဝႃႈ မၼ်းၸၢင်ႈႁွင်ႉ ၸၢင်ႈဢူႈၸၢင်ႈလၢတ်ႈဢႃႈ၊ လိူဝ်သေလူဝ်ႇႁႆႈၵၼ်ၼႃႇ ၵေႃႈၶႂ်ႈၵိၼ်ၼွမ်းမႃးၵေႃႈ ပေႃးယဵဝ်ႈၶီႈမႃး မၼ်းၸၢင်ႈၸႅတ်ႈႁင်းၵူၺ်းၵေႃႈ ႁႆႈၵၼ်ၼႃႇ၊ ပေႃးဢမ်ႇႁႆႈၵေႃႈ ပိူၼ်ႈဢမ်ႇႁူႉလူး။ ၵွပ်ႈပိူဝ်ႈၸိူင်ႉၼၼ်ၼႃႇ ပဵၼ်လုၵ်ႈဢွၼ်ႇၵေႃႈ တုၵ်ႉၶ မိူၼ်ၼင်ႇပဵၼ်လုၵ်ႈဢွၼ်ႇ။ ၵႃႈၼႆႉ ထိုင်တီႈတႅမ်လိူၼ်မႃးၼႆႉသမ်ႉ ၽိုၵ်းၶွမ်ႈ ၽိုၵ်းၵၢၼ် ၽိုၵ်းယၢင်ႈ ၽိုၵ်းပႆ ၽိုၵ်းဢူႈၽိုၵ်းလၢတ်ႈ။ ၵႃႈၸူဝ်ႈတီႈယႂ်ႇတူဝ်မႃးၵေႃႈ ဢမ်ႇၸႂ်ႈၶွင်ငၢႆႈငၢႆႈ။ ၵႃႈၼႆႉ ထိုင်မိူဝ်ႈယႂ်ႇမႃးၼႆႉၵေႃႈ သမ်ႉလူဝ်ႇလႆႈႁဵၼ်းလိၵ်ႈႁဵၼ်းလၢႆး ႁဵၼ်းပိင်ႇၺႃႇ တၢင်းမေႃတၢင်းႁူႉ။ ထိုင်တီႈပဵၼ်ဝၢဝ်ႈပဵၼ်သၢဝ်မႃးၼႆႉၵေႃႈ ၵေႃႈတုၵ်ႉၶ မိူၼ်ၼင်ႇဢၼ်ပဵၼ်ဝၢဝ်ႈပဵၼ်သၢဝ်ၼၼ်ႉၼႃႇ။ ႁဝ်းၵေႃႈဢမ်ႇဝႃႈၼမ်ဢဝ်ဢႃႈ။ ၵႃႈၼႆႉ ထိုင်တီႈတႄႇၼႃႈႁေႃတေႃႇႁိူၼ်းမႃးၼႆႉၵေႃႈ မၼ်းဢမ်ႇၸႂ်ႈၵေႃႉလဵဝ်ဢႃႈ၊ မၼ်းမီးလၢႆၵေႃႉလူး။ ပေႃးမီးလုၵ်ႈမီးလၢၼ်မႃးၵေႃႈ လူဝ်ႇႁဵတ်းလူဝ်ႇႁႃၼႃႇ၊ လူဝ်ႇႁႃငိုၼ်းႁႃၶမ်း၊ လူဝ်ႇႁဵတ်းတၢင်းၵႃႉတၢင်းၶၢႆ၊ လူဝ်ႇႁဵတ်းႁႆႈႁဵတ်းသူၼ်ႁဵတ်းၼႃးၼၼ်ႉၼႃႇ။ ၼင်ႇႁိုဝ်ပေႃးတေလႆႈယူႇပႆ ပေႃးတေလႆႈၵိၼ်လႆႈဝႃႇမိူၼ်ပိူၼ်ႈ၊ ပေႃးတေလႆႈယူႇႁၢင်ႈႁိူၼ်းႁၢင်ႈလီႁၢင်ႈငၢမ်းမိူၼ်ပိူၼ်ႈ၊ ပေႃးတေလႆႈၶီႇလူတ်ႉၶီႇၵႃးမိူၼ်ပိူၼ်ႈ ၵေႃႈၶတ်းၸႂ်။ လိူဝ်သေၼၼ်ႉမႃး ပေႃးဢႃႇယုဢသၢၵ်ႈႁဝ်း ထဝ်ႈၵႄႇမႃးယဝ်ႉၼႆၵေႃႈ 60 70 လိူဝ်မႃးယဝ်ႉၼႆၵေႃႈ မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢၵ်ႈ မီးၼိူဝ်ႉၼင်ၵေႃႈယဵဝ်ႈ လုၵ်ႈၵေႃႈယၢပ်ႇ ၼင်ၵေႃႈယၢပ်ႇ လုၵ်ႈၵေႃႈၶၢင်း ပေႃႈၵေႃႈၶၢင်းမႃးယဝ်ႉ လုၵ်ႈၵေႃႈၶၢင်း ၼင်ၵေႃႈၶၢင်း ပႆၵေႃႈၶၢင်းမႃး မၼ်းမိူၼ်ၵဝ်ႇၼၼ်ႉၼႃႇ ဢီႈသင်ၵေႃႈ ၼႆႉ ၼႆႉမၼ်းပဵၼ်တုၵ်ႉၶဝႃႈ။ ၼႆႉႁဝ်းသမ်ႉပွၵ်ႈၶိုၼ်းပႆ မိူဝ်ႈၸဝ်ႉၶိုၼ်းဝႃႈ ပေႃးဝႃႈမၼ်းပဵၼ်တူဝ်ၶွင်ႁဝ်းတႄႉ ယႃႇပေႁႂ်ႈမၼ်းထဝ်ႈၼၼ်ႉ ဢၼ်ႁဝ်းဝႃႈ ၶိုဝ်း ၵေႃႉၼႆႉၵေႃႉၼၼ်ႉၵေႃႈ ႁႂ်ႈမၼ်းပေႃးႁၢင်ႈလီဝႆႉ ၵူႈၶိင်ႇ။ ပဵၼ်ၽူႈယိင်းၼၼ်ႉၵေႃႈ ႁႂ်ႈမၼ်းတိုၵ်ႉမီးဢႃႇယု 16 18 ယူႇၵူၺ်း၊ ပဵၼ်ၽူႈၸၢႆးၼၼ်ႉၼႆၵေႃႈ တိုၵ်ႉမီးဢႃႇယု 18 လႄႈ 20 ၵူၺ်း၊ ယႃႇပေမၼ်းထဝ်ႈဢိတ်းပွၵ်ႈ၊ ႁႂ်ႈမၼ်းႁၢင်ႈလီမိူၼ်ၵၼ်သဵင်ႈသဵင်ႈ၊ ယႃႇပေမီးၶွၼ်ႈႁၢင်ႈၸၢင်ႈၼႆႉ၊ ႁႂ်ႈမၼ်းယူႇလီမိူၼ်ၵၼ်သဵင်ႈသဵင်ႈ၊ ယႃႇပေမီးၶွၼ်ႈၸဵပ်းၶွၼ်ႈမႆႈ ပဵၼ်ၽႅတ်ႇထီႇတေႃႇၵႃႇၼႆႉ ယႃႇပေမီး။ ယဝ်ႉၵေႃႈ ယႃႇပေတၢႆၼၼ်ႉၼႃႇ၊ ႁႂ်ႈမၼ်းပႆၵိူတ်ႇတီႈဢၼ်မီး တီႈမၢၵ်ႈမီးလီပဵၼ် တီႈဢၼ်ၵတ်းယဵၼ် တီႈဢမ်ႇလႆႈၽိူဝ်ႇလႆႈမွႆႈ ဢမ်ႇလႆႈတုၵ်ႉၶ။ ဢၼ်ၼႆႉ ႁဝ်းမႃးၸဵၼ်းၸႃးဝူၼ်ႉတူၺ်းလီလီဢႃႈ၊ တႃႇဝႃႈမၼ်းပဵၼ်ၶွင်ႁဝ်းတႄႉၼႆႉ မၼ်းၵေႃႈလူဝ်ႇပဵၼ်မိူၼ်ၼင်ႇႁဝ်းဝႃႈမႃး။ ၵွပ်ႈပိူဝ်ႈဝႃႈ မၼ်းပဵၼ်လႆႈၼႃႇ၊ ၵူၼ်းႁဝ်းၼႆႉ မၼ်းလိူၵ်ႈၵိူတ်ႇလႆႈ၊ မၼ်းလိူၵ်ႈၵိူတ်ႇလႆႈ။ ႁဝ်းတေမႃးပဵၼ်သင်ၼႆႉ ၵွပ်ႈပိူဝ်ႈၵၢမ်ႇ ၵွပ်ႈပိူဝ်ႈၵမ်ႇ။ ၵမ်ႇႁဝ်းတၢင်းလင် ႁဝ်းလႆႈႁဵတ်းဝႆႉၼႆႉ ႁဝ်းလႆႈမႃးထူပ်း မႃးၺႃးမိူဝ်ႈလဵဝ်ၼႆႉ။ တၢင်းလင် ႁဝ်းလႆႈႁဵတ်းသင်ဝႆႉၼႆၵေႃႈ ႁဝ်းၵေႃႈမႃးၺႃးမိူဝ်ႈလဵဝ်ၼႆႉ။ ႁဝ်းႁဵတ်းသင်ဝႆႉ ပဵၼ်သင်ဝႆႉၼႆၵေႃႈ ဢမ်ႇၸၢတ်ႈၼႆႉၵေႃႈ ၸၢတ်ႈပူၼ်ႉမႃး ႁဝ်းလႆႈႁဵတ်းဝႆႉၼၼ်ႉလႄႈ။ ဢၼ်ၼႆႉ မၼ်းပဵၼ်ၵမ်ႇၵၢၼ် တီႈဢၼ်ႁဝ်းႁဵတ်းဝႆႉလႄႈ ႁဝ်းၵေႃႈ ပေႃးႁဝ်းလႆႈတုၵ်ႉၶၵေႃႈ ႁဝ်းၵေႃႈတေလႆႈၶၢမ်ႇၼၼ်ႉ၊ ပေႃးႁဝ်းလႆႈပျေႃႇလႆႈမူၼ်ႈၵေႃႈ ႁဝ်းၵေႃႈတေလႆႈၸၢမ်ပူၺ်ၼၼ်ႉၼႃႇ။ ဢၼ်ၼႆႉၵေႃႈ ပိူဝ်ႈသင်ၼႆၵေႃႈ ပိူဝ်ႈတၢင်းလင်ၼႆႉ လႆႈႁဵတ်းဝႆႉဝႃႈ။ ၵူၺ်းၵႃႈ ႁဝ်းဢမ်ႇလိူၵ်ႈၵိူတ်ႇလႆႈသေတႃႉၼႆၵေႃႈ ႁဝ်းလိူၵ်ႈပဵၼ်လႆႈဢႃႈ။ ၵိူတ်ႇတႄႉ ႁဝ်းဢမ်ႇလိူၵ်ႈလႆႈၼေႃႈ၊ ၵူၺ်းၵႃႈ ဢၼ်ႁဝ်းတေလိူၵ်ႈပဵၼ်သင်ၼႆႉၼႆႉ ႁဝ်းလူဝ်ႇလိူၵ်ႈလႆႈဝႃႈ။ ၸွင်ႇဝႃႈ ၵၢၼ်ဢၼ်ႁဝ်းတေပဵၼ်တၢင်းၼႃႈၼၼ်ႉၼႆၵေႃႈ ပဝ်ႉမၢႆဢၼ်သုင်သုတ်းၼႆႉ ပဵၼ်ၼိပ်ႉပၢၼ်ႇၼၼ်ႉၼႃႇ၊ သဵၼ်ႈတၢင်းတႃႇတေယၢင်ႈပႆၶဝ်ႈၸူးၽြႃးၼိပ်ႉပၢၼ်ႇၼၼ်ႉ ဢၼ်ၼႆႉလူဝ်ႇပဵၼ်ပဝ်ႉမၢႆဢၼ်သုင်သုတ်း။ ယႃႇပေယိူင်ႈဢၼ် ဢၼ်တႅမ်ႇတႅမ်ႇၼၼ်ႉၼႃႇ၊ ယႃႇပေၶႂ်ႈပဵၼ်ၵူၼ်းလီ၊ ယႃႇပေၶႂ်ႈပဵၼ် တေႇဝပုတ်ႉ တေႇဝတႃႇ ၽယႃးဢိၼ်း ၽယႃးၽွမ်ႇ သၼႆႉ ပေႃးလူဝ်ႇၶႂ်ႈယွၼ်းပဵၼ်ဝႃႈ။ ပေႃးပဵၼ် ပေႃးယင်းၶႂ်ႈယွၼ်းပဵၼ် ယင်းၶႂ်ႈပဵၼ် ၵူၼ်းမၢၵ်ႈၵူၼ်းမီးယူႇ ၶႂ်ႈပဵၼ်ယူႇၼႂ်းမိူင်းသဝၼ်ၸၼ်ႉၽႃႉယူႇၼႆၵေႃႈ ပေႃးမၼ်းပဵၼ် မၼ်းတေတုၵ်ႉၶၼႃႇ။ ၸွင်ႇဝႃႈ ႁဝ်းၵိူတ်ႇမႃးယဝ်ႉၼႆၵေႃႈ ပဝ်ႉမၢႆႁဝ်းၼႆႉ ႁႂ်ႈမၼ်းသုင်ဝႆႉဢွၼ်တၢင်းဝႃႈ။ ၸွင်ႇဝႃႈ ႁဝ်းႁဵတ်းၵၢၼ်တၢင်းလီသင်ၵေႃႈယဝ်ႉဢႃႈ ယႃႇပေယွၼ်းလႆႈၵိူတ်ႇထႅင်ႈၼႆ လီလိူဝ်ပိူၼ်ႈဝႃႈ။ မိူၼ်ႁဝ်းလႆႈလူလႆႈတၢၼ်း ၽြႃးၼႆႉ သွင်တႅၼ်း ႁဝ်းလႆႈမႃးလူတၢၼ်း ၶဝ်ႈၼမ်ႉ ၽေႃးၸၼႃႇ ဢႃႁၢၼ် ၶိုဝ်းၵႄႇ ၽိၵ်ႉၶု သႃမၼေႇ လႄႈ ဢုပႃႇသၵ ဢုပႃႇသိၵႃႇၶဝ်ၼႆႉ ၼႆႉၵေႃႈ လႆႈဝႃႈပဵၼ်ၽြႃးၼႆႉ သွင်တီႈဢၼ်မျၢတ်ႈ ပဵၼ်ၽြႃးၼႆႉ သွင်တီႈပရသိူတ်ႇတီႈသုတ်းဢႃႈ။ ပေႃးႁဝ်းမေႃဢဝ်ဢႃႈ ပေႃးႁဝ်းမေႃဢဝ် မေႃႁဵတ်း မေႃၵျၢင်ႉ ၶိုဝ်းပတိပတ်ႉၼၼ်ႉၼႆႉၵေႃႈ ပဵၼ်ၵၢၼ်ၼႃႈဝုၼ်းတီႈပရသိူတ်ႇတီႈသုတ်းဝႃႈ။ ၵွပ်ႈပိူဝ်ႈသင်ၼႆ ဢၼ်ပိူၼ်ႈမႃးတိုဝ်းပတိပတ်ႉၵမ်ၵၼ်ၼႆႉၼႆႉၵေႃႈ ဢမ်ႇၸႂ်ႈဝႃႈႁဵတ်းလဵၼ်ႈလဵၼ်ႈ ႁဵတ်းၵေႃႈႁဵတ်းတႄႉတႄႉ။ ႁဝ်းဝႃႈတီႈၵႄႈသုတ်းမၼ်းတႄႉၼႆႉၵေႃႈ 2 ၸူဝ်ႈမူင်း 2 ၼႃႇရီၼႆႉ တီႈလႆႈႁဵတ်း တီႈလႆႈတိုဝ်း တီႈလႆႈၵျၢင်ႉ ပတိပတ်ႉၵၼ်။ ႁဝ်းဝႃႈဝၼ်းၼႆႉသီႇပွၵ်ႈၼႆႉ တီႈလႆႈႁဵတ်း ၵွပ်ႈပိူဝ်ႈယူႇၼႂ်းသိၼ် ၵိၼ်ၼႂ်းထမ်းလႄႈ ပိူၼ်ႈဝႃႈၸိူင်ႉႁိုဝ်ၼႆႉ ဢၼ်ႁဝ်းလႆႈလူလႆႈတၢၼ်း ႁဝ်းႁႃမႃးလူၺ်ႈဝႃႈလူၺ်ႈႁႅင်းႁဝ်းၼၼ်ႉ ဢမ်ႇၸႂ်ႈဝႃႈလူဝ်ႇမီးငိုၼ်းၼမ်ၼင်ႇၵဝ်ႇ။ ႁဝ်းဢမ်ႇမီးငိုၼ်းၼႆႉၵေႃႈ ႁဝ်းမီးၸေႇတၼႃႇ မီးဢၼုမေႃးတၼႃႇ ႁူမ်ၸူမ်းၸွမ်း ဢၼ်ပိူၼ်ႈလႆႈလူလႆႈတၢၼ်းၼၼ်ႉ ၵေႃႈပဵၼ်မၼေႃးၵုသလဝႃႈ မၼေႃးၵုသူၼ်ဝႃႈ။ ၵမ်းၼႆႉ ႁဝ်းသမ်ႉပဵၼ်လႂ်ၼႆႉၵေႃႈ ႁဝ်းသမ်ႉလႆႈဢူႈလႆႈလၢတ်ႈ ပဵၼ်ပေႃႈႁဝ်းဢႃႈ ပဵၼ်မႄႈႁဝ်းဢႃႈ ပဵၼ်ပီႈပဵၼ်ၼွင်ႉႁဝ်းဢႃႈ တီႈဢၼ်ဝႃႈလႆႈပွင်ပဵၼ်ၼၼ်ႉ ႁဝ်းၵေႃႈၸူၼ်ၵၼ်မႃးၸွႆႈ ၼႂ်းၵုသလၼႃႈဝုၼ်း ဝႆႉဝဵၵ်ႈဝႆႉၵၢၼ်ႁဝ်းၼႆႉလႄႈ မိူၼ်ၼင်ႇပီႈၼွင်ႉဝၢၼ်ႈတႅမ်ႇဝၢၼ်ႈလွင်ႈၶဝ်ၼၼ်ႉၼႃႇ ၵေႃႈဢွၼ်ၵၼ်မႃး ၽႂ်ပဵၼ်လႂ်ၵႃႈႁိုဝ်ၵေႃႈ ဢဝ်ဝႃႈဢဝ်ႁႅင်း မႃးလူမႃးတၢၼ်း ၼႆႉႁွင်ႉဝႃႈပဵၼ်ၵႃႇယဝႃႈ ၵႃႇယၵုသူဝ်ႇဝႃႈ။ ဢၼ်လႆႈသေႃႇလႆႈဝွၵ်ႇ လႆႈၵၢဝ်ႇၵၼ်မႃး မႃးလႄႈ ႁဝ်းပႆဢွၼ်ၵၼ်ႁဵတ်း ပိူၼ်ႈမႃးတိုဝ်းပတိပတ်ႉၵမ်ဝႃႈၼႆႉ ဢၼ်ၼႆႉႁွင်ႉဝႃႈ ပဵၼ်ဝၸီႇၵုသလဝႃႈ ဝၸီႇၵုသူၼ်ဝႃႈ။ ၵူၺ်းၵႃႈ ဢမ်ႇၸၢင်ႈႁဵတ်းၸိူင်ႉ တီႈမႃးၵေႃႈ ဢမ်ႇၸၢင်ႈမႃး တႃၵေႃႈမူဝ် ႁူၵေႃႈၼူၵ်ႇ ၵူၺ်းၵႃႈ သမ်ႉလႆႈယိၼ်းၶၢဝ်ႇဝႃႈ ဢေႃႈ ပိူၼ်ႈမႃးႁဵတ်းဢထုၵ်ႉတလႃးဝႃႈ တီႈထၢတ်ႈၸွမ်ၼၵ်းဝႃႈ ႁူမ်ၸူမ်းတႄႉ ၵူၺ်းၵႃႈ ဢမ်ႇၸၢင်ႈႁဵတ်းၸိူင်ႉ ႁၼ်ပိူၼ်ႈမႃးႁဵတ်းတႄႉၵေႃႈ ႁဝ်းၵေႃႈဢမ်ႇတွၼ်ႉလႆႈ ယၢမ်ႈႁဵတ်းသေပွၵ်ႈၼႆႉ ဢၼ်လၢႆးမဵဝ်းၼႆႉတႄႉ ၵမ်ႈၼမ်တႄႉ ႁဝ်းပႆၶဝ်ႈတၢင်းၼႆႉတၢင်းၼၼ်ႉ ဢၼ်ပိူၼ်ႈတေမႃးထိုင်တီႈႁဝ်းၼႆႉၵေႃႈ ဢမ်ႇၼပ်ႉတေႃႇတီႈမီးၼႆႉၵေႃႈ ႁဝ်းသမ်ႉမီးၸေႇတၼႃႇလႄႈ ႁူမ်ၸူမ်းၸွမ်းၵေႃႈ ဢၼ်ၼၼ်ႉၵေႃႈ ပဵၼ်မၼေႃးၵုသလၼင်ႇၵဝ်ႇဝႃႈ။ ၵုသူဝ်ႇၼၼ်ႉဝႃႈၼႆႉ မၼ်းဢမ်ႇၸႂ်ႈဝႃႈ လူဝ်ႇမီးငိုၼ်းမီးၶမ်းၵူၺ်းဝႃႈ ပဵၼ်ၵုသူဝ်ႇ ဢမ်ႇၸႂ်ႈ။ ႁဝ်းဢမ်ႇမီးၼႆၵေႃႈ ႁဝ်းႁူမ်ၸူမ်း ဢၼုမေႃးတၼႃႇၸွမ်းၵေႃႈ ပဵၼ်ၵုသလၼင်ႇၵဝ်ႇ။ ႁဝ်းသမ်ႉလႆႈဢူႈလႆႈလၢတ်ႈ ၸူၼ်ၵၼ်မႃးၼႆၵေႃႈ ပဵၼ်ဝၸီႇၵုသလၼင်ႇၵဝ်ႇ။ ႁဝ်းတူဝ်တၢမ်တူဝ်ႁဝ်းၵေႃႈ သမ်ႉလႆႈမႃးပတိပတ်ႉ လႄႈသင် လႆႈမႃးႁဵတ်း ၸွႆႈ လိူၵ်ႈၽၵ်းလိူၵ်ႈယိူဝ်ႈလႄႈသင် ၸိူဝ်းၼႆႉ ၸွႆႈႁႂ်ႈပေႃးလႆႈလဵင်ႉလူလုမ်းလႃး ဢၼ်ပိူၼ်ႈတေမႃးပတိပတ်ႉတိုဝ်းၵမ်ၵၼ်ၼႆႉ ၼႆႉၵေႃႈ ပဵၼ်ၵႃႇယၵုသူဝ်ႇၼင်ႇၵဝ်ႇ။ ၵွပ်ႈပိူဝ်ႈသင်ၼႆလႄႈ ၽႅၼ်ႇလိၼ်ၼႃးလီ ၼႂ်းသႃႇသၼႃႇပုတ်ႉထၸဝ်ႈႁဝ်းၼႆႉ မၼ်းမီးယူႇပႅတ်ႇလွၵ်းဝႃႈ။ ၵွပ်ႈပိူဝ်ႈဢၼ်ႁဝ်းလႆႈမႃးလူႇတၢၼ်းၼၼ်ႉလႄႈသင်ၼႆႉ ၼႆႉမၼ်းပဵၼ်ၸိူဝ်ႉၽၼ်းလီဝႃႈ။ ႁဝ်းဢမ်ႇပႆလၵ်ႉပႆလိူတ်ႇပိူၼ်ႈ၊ ႁဝ်းဢမ်ႇပႆလၵ်ႉပႆၸူၼ်ပိူၼ်ႈ၊ ႁဝ်းဢမ်ႇပႆဢဝ်ဢသၢၵ်ႈသၢႆၸႂ်ပိူၼ်ႈတၢႆ၊ ႁဝ်းဢမ်ႇပႆၵူတ်ႉဢဝ်ၶွင်ၽူဝ်ၶွင်မေးပိူၼ်ႈမႃး၊ ႁဝ်းဢမ်ႇပႆဝႃႈၵမ်ပႅတ်ႈၵမ်လႅၼ်လႄႈ ၸူးဢဝ်ငိုၼ်းပိူၼ်ႈမႃး၊ ႁဝ်းဢမ်ႇလႆႈဢဝ်ငိုၼ်းဢၼ်တီႈမၼ်းပဵၼ်ငိုၼ်းတီႈပရိသုတ်ႉၼၼ်ႉ ပဵၼ်ငိုၼ်းတီႈႁႃမႃးၸွမ်းဝႃႈၸွမ်းႁႅင်းႁဝ်းၼၼ်ႉ။ ဢၼ်ၼႆႉပိူၼ်ႈႁွင်ႉဝႃႈ ၸိူဝ်ႉၽၼ်းမၼ်းလီဝႃႈ။ ပၢၵ်ႇၼိုင်ႈၵေႃႈလီပၢၵ်ႇၼိုင်ႈဢႃႈ၊ ႁဵင်ၼိုင်ႈၵေႃႈလီႁဵင်ၼိုင်ႈဢႃႈ၊ မိုၼ်ႇၼိုင်ႈၵေႃႈလီမိုၼ်ႇၼိုင်ႈဢႃႈ။ ပေႃးဝႃႈမၼ်းပဵၼ်ငိုၼ်းတီႈဢၼ်သဢၢတ်ႇၼၼ်ႉၼႆၵေႃႈ မၼ်းမိူၼ်ၸိူဝ်ႉၽၼ်းတီႈဢၼ်မၼ်းလီယူႇယဝ်ႉဢႃႈ။ ၵမ်းၼႆႉ ပေႃးဝႃႈမၼ်းမီးၸိူဝ်ႉၽၼ်းလီယဝ်ႉၼႆ ၼင်ႇႁိုဝ်လႄႈ မၼ်းပေႃးတေဢွၵ်ႇမႃး ႁႂ်ႈမၼ်းပေႃးလီတဵမ်တဵမ်ထူၼ်ႈထူၼ်ႈၼၼ်ႉၼႆၵေႃႈ ႁဝ်းၵေႃႈတေလႆႈမေႃလိူၵ်ႈဝၢၼ်ႈတီႈဢၼ်ၼႃးလီဝႃႈ။ ၼႃးလီသႃႇသၼႃႇပုတ်ႉထၸဝ်ႈၼႆႉ မၼ်းမီးယူႇပႅတ်ႇလွၵ်းဝႃႈ။ ၼႃးလီၼိုင်ႈလွၵ်းၼၼ်ႉ ႁွင်ႉဝႃႈပဵၼ်သေႃးတႃႇပတ်ႉတိမၵ်ႉဝႃႈ။ ၼႃးလီထူၼ်ႈသွင်ၼၼ်ႉ ပဵၼ်သေႃးတႃႇပတ်ႉတိၽူၼ်ဝႃႈ။ ၼႃးလီထူၼ်ႈသၢမ်ၼၼ်ႉ ပဵၼ်သတၵႃႇမိမၵ်ႉဝႃႈ။ ၼႃးလီထူၼ်ႈသီႇၼၼ်ႉ ပဵၼ်သတၵႃႇမိၽူၼ်ဝႃႈ။ ၼႃးလီထူၼ်ႈႁႃႈၼၼ်ႉ ပဵၼ်ဢၼႃႇၵႃႇမိမၵ်ႉဝႃႈ။ ၼႃးလီထူၼ်ႈႁူၵ်းၼၼ်ႉ ပဵၼ်ဢၼႃႇၵႃႇမိၽူၼ်ဝႃႈ။ ၼႃးလီထူၼ်ႈၸဵတ်းၼၼ်ႉ ပဵၼ်ဢရထမၵ်ႉဝႃႈ။ ၼႃးလီထူၼ်ႈပႅတ်ႇၼၼ်ႉ ပဵၼ်ဢရထၽူၼ်ဝႃႈ။ ႁဝ်းသမ်ႉမႃးၺႃးၼႃးလီဢၼ်လႂ်ၼႆ ဢၼ်ႁဝ်းလႆႈမႃးဝၢၼ်ႈၸိူဝ်ႉၽၼ်းၼၼ်ႉ ႁဝ်းမႃးၺႃးၼႃးလီထူၼ်ႈၼိုင်ႈ။ ၸိူဝ်းၼႆႉ ဢၼ်ႁဝ်းမႃးၸၢင်ႈတိုဝ်းပတိပတ်ႉၵၼ်ယူႇၼႆႉ ၼႃးလီထူၼ်ႈၼိုင်ႈ ဢၼ်ဝႃႈၼၼ်ႉ ယုမ်ႇယမ်ဝႃႈ ၸဵပ်းၼႆႉ မၼ်းပဵၼ်ဢၼတ်ႉတႃႇ၊ တုၵ်ႉၶၼႆႉ မၼ်းပဵၼ်ဢၼတ်ႉတႃႇ၊ ၶၼ်ႇထႃႇတင်းႁႃႈၼႆႉ မၼ်းပဵၼ်ဢၼတ်ႉတႃႇ။ ပဝ်ႇၸႂ်တူဝ်ႁဝ်းၼႆႉ ႁဝ်းၵေႃႈဢွတ်းတႄႉလႄႈ ဢွတ်းဢဝ်ဝႆႉလႄႈ ၼႂ်းဝေႇလႃႇၶၢဝ်းယၢမ်း 2 ၸူဝ်ႈမူင်း တဵမ်တဵမ်ၼႆႉၵေႃႈ ပဵၼ်ႁိုဝ်ၵေႃႈယဝ်ႉၼႆႉ ၵဝ်တေဢမ်ႇလုၵ်ႉၽိုၼ်ႉၼိုင်ၼႆႉ ဢၼ်ၼႆႉပွင်ႇဝႃႈ မၼ်းၸမ်ဢဝ်ဝႃႈၼၼ် မၼ်းပဵၼ်ၼႃးလီၼိုင်ႈလွၵ်းဝႃႈၼၼ်။ ၸင်ႇဝႃႈၼႃႇ ပေႃးဝႃႈ တႃႇတိတ်ႉထိၶၢတ်ႇပႆယဝ်ႉၵေႃႈ ဝိၸိၵိတ်ႉသႃၶၢတ်ႇပႆယဝ်ႉၵေႃႈ တွၵ်ႇပဵၼ်ၽြႃးသေႃးတႃႇပၼ်ႇယဝ်ႉၵေႃႈ ပဵၼ်ၼႃးလီသွင်လွၵ်းၵမ်းလဵဝ်။ ၵေႃႈၼႆ ပေႃးႁဝ်းမႃးဝၢၼ်ႈၺႃးတီႈၼႃးလီယဝ်ႉၼႆၵေႃႈ ၽူၼ်ၵဝ်ႈပီၵေႃႈလူဝ်ႇလီဝႃႈ။ ၽူၼ်ၵဝ်ႈပီဢၼ်ဝႃႈၼၼ်ႉ မၵ်းၶၢၼ်ႈၵၼ်ၼၼ်ႉၼႃႇ။ ယုမ်ႇယမ်ဝႃႈ ဢၼ်ႁဝ်းမႃးပိုတ်ႇပၢင်တြႃးၼႆႉၼႆၵေႃႈ ႁဝ်းဝႃႈ ၸဝ်ႈသတ်ႉထႃးဢဝ်မၼ်းၼႆသင် ၸဝ်ႈသတ်ႉထႃးၵဝ်ႇမၼ်း တၢင်းၼႂ်းဝၢၼ်ႈၼႂ်းဝဵင်းမႃး ဢၼ်ၼႆႉၵေႃႈ မၵ်းၶၢၼ်ႈ ဢဝ်တၢမ်ၸေႇတၼႃႇၶဝ်ဝႃႈ ပဵၼ်ပီႈပဵၼ်ၼွင်ႉၵၼ်ၼႆလႄႈ ႁဝ်းဝႃႈ မိူၼ်ၼင်ႇ ပေႃႈဢွၵ်ႇလၢၼ်သႂ်ႇတၢၼ်းၶဝ် မႄႈဢွၵ်ႇလၢၼ်လွတ်ႈၶဝ် ၶဝ်ၵေႃႈ မၵ်းၶၢၼ်ႈၵၼ် ၶဝ်ၵေႃႈဝႃႈ ပၢင်တြႃးၵမ်းၼႆႉ ႁဝ်းဢွၼ်ၵၼ်ပဵၼ်ၵဝ်ႉၼေႃႈ မွၵ်ႇၸုမ်းပီႈၸုမ်းၼွင်ႉၼႆႉၵေႃႈ ၶဝ်မႃးပဵၼ်ၵဝ်ႉဢႃႈ။ ဢမ်ႇပၢၼ် ဢမ်ႇတၢၼ်ႇၼႆႉ ဢမ်ႇလႆႈၼႆ ၶဝ်ၵေႃႈဢမ်ႇဝႃႈ။ တွၼ်ႈၼႆႉ ၼႂ်းဝၢၼ်ႈႁဝ်းၼႆႉၵေႃႈ မိူၼ်ၵၼ်သေၼၼ်ႉၼႃႇ။ ပေႃးသူဢမ်ႇတၢၼ်ႇၵေႃႉၼႆႉၵေႃႉၼႆႉ ဢမ်ႇလႆႈၼေႃႈၼႆ တေလႆႈတၢၼ်ႇၼေႃႈ ႁိူၼ်းၼႆႉ 100,000 ဝႃႈ 10,000 ဝႃႈ။ ဢၼ်ၼႆႉၵေႃႈ မၼ်းမီး ပဵၼ်လႆႈၵေႃႈ ၵေႃႈႁဝ်းမႃးၸွႆႈ ဝႃႈၸွႆႈႁႅင်းၵၼ် ၸွႆႈႁုင်ၶဝ်ႈႁုင်သင် ၵေႃႈၽွမ်ႉၵၼ်ၼႆလႄႈ မႃးၸွႆႈ။ ဢၼ်ၼႆႉ ဢမ်ႇလႆႈတဵၵ်းတဵင်ၵၼ်ၼၼ်ႉ ပွင်ႇဝႃႈ ၽူၼ်ၵဝ်ႈပီၵေႃႈလီဝႃႈ။ ဢမ်ႇၸႂ်ႈမိူၼ်ဢႃႇၼႃႇသိုၵ်းၼႆလႄႈ ဢႃႇၼႃႇၶုၼ်မိူင်းၼႆလႄႈ တဵၵ်းတဵင်ၵၼ်ၼႆလႄႈ မႃးဢမ်ႇလႆႈဢႃႈ တေလႆႈပၼ်တၢမ်ဢႃႈ။ ဢၼ်ၼႆႉၵေႃႈ ႁဝ်းဢမ်ႇတွၼ်ႉႁဵတ်းသေပွၵ်ႈ ႁဝ်းၵေႃႈဢမ်ႇတွၼ်ႉမီးသေပွၵ်ႈ။ ၵွပ်ႈပိူဝ်ႈ ၵၢၼ်ၵုသလၼႃႇဝုၼ်ႇၼႆႉ မၼ်းဢမ်ႇၸႂ်ႈဝႃႈ ပဵၼ်မဵဝ်းလူဝ်ႇတဵၵ်းတဵင်ၵၼ်ၼၼ်ႉ။ ဢၼ်ၼႆႉ ၸင်ႇတေဝႃႈ ၽူၼ်ၵဝ်ႈပီၼႆႉ မၼ်းၸင်ႇတေလီဝႃႈ။ ၵမ်းၼႆႉ ၽူၼ်ၵၢင်ပီၼႆႉၼႃႇ ၽူၼ်ၵၢင်ပီၼႆႉ ႁဝ်းၵေႃႈထၢင်ႇဝႃႈ မၼ်းတေႁဵတ်း မၼ်းပေႃးယၢပ်ႇယဝ်ႉၼႆႉ ႁဵတ်းငၢႆႈႁဵတ်းလွမ်ၵေႃႈယဝ်ႉၼႆႉ ၵူၺ်းၵႃႈ ပေႃးႁဝ်းႁဵတ်းမႃးယဝ်ႉၼႆႉ မၼ်းပေႃးၵေႃႈ ႁဝ်းသမ်ႉၶႂ်ႈ ၵွပ်ႈပိူဝ်ႈဝၼ်းထီႉမၼ်းသမ်ႉပူၼ်ႉတီႈ ဝၼ်းလႂ်ပဵၼ် ႁဝ်းလႆႈႁဵတ်း ဝေႇယႃႇဝိတ်ႉၸၼႆႉသင်ၼႆႉၼႃႇ လႆႈၼင်ႈတြႃးၼၼ်ႉၼႆႉသင် ယင်းၵေႃႈလီဢႃႈ။ မိူဝ်ႈဢၼ်ႁဝ်းယင်းတိုၵ်ႉႁဵတ်းၼႆႉၼႆႉ ပေႃးဝႃႈႁဝ်းဢမ်ႇတုမ်ႉတိူဝ်ႉၸႂ် မၼ်းႁိူဝ်ႈၵေႃႈယဝ်ႉ မၼ်းမွႆႈၵေႃႈယဝ်ႉဢႃႈ မၼ်းပဵၼ်ႁိုဝ် ၽူၼ်ၶႆႈတူၵ်းၵေႃႈယဝ်ႉဢႃႈ ဢၼ်လႂ်တီႈမၼ်းမီးၵေႃႈယဝ်ႉ ႁဝ်းၵေႃႈယင်းပွႆႇၽႃႈဝႆႉ တႄႉႁဝ်းၵေႃႈႁူမ်ၸူမ်းမၼ်းလႄႈ မီးပီတိ မီးၸႂ်ဢၼုမေႃးတၼႃႇလႄႈ ယိၼ်းလီ လႄႈၵေႃႈႁူမ်ၸူမ်းၸွမ်းမၼ်း တီႈပိူၼ်ႈလႆႈမႃးတိုဝ်းပတိပတ်ႉၵၢမ်ႇၵၼ်ၼၼ်ႉၼႆႉၵေႃႈ ပွင်ႇဝႃႈ ၽူၼ်ၵၢင်ပီၼႆႉၵေႃႈလီဝႃႈ။ ၵမ်းၼႆႉ ၽူၼ်ပၢႆပီၼႆႉ ထိုင်မၼ်းယဝ်ႉပႆလႅဝ်ႉၼႆႉၵေႃႈ ပဵၼ်ႁိုဝ်ၵေႃႈယဝ်ႉ ႁဝ်းဢမ်ႇပွင်ႇဢမ်ႇလႃႇဢမ်ႇထႃႈ ႁဝ်းၵေႃႈႁူမ်ၸူမ်းၸွမ်း ပိူၼ်ႈမႃးၸွႆႈ ဝတ်ႉဝႃးၽႃသိူဝ် ၸွႆႈၼႂ်းဝၢၼ်ႈၼႂ်းၶူင် ၸွႆႈၼႂ်းထၢတ်ႈၼႂ်းထမ်းႁဝ်း ၼင်ႇႁိုဝ်လႄႈ ႁဝ်းပေႃးတေမီးၸိုဝ်ႈမီးသဵင် မီးၼႃႈမီးတႃ လႄႈ ပိူၼ်ႈပေႃးတေလႆႈႁူႉၸၵ်း တီႈယူႇႁဝ်းၼႆႉ ၼႆႉၵေႃႈ ႁဝ်းၵေႃႈႁူမ်ၸူမ်းမႃးလႄႈ ၵွပ်ႈပိူဝ်ႈသင်ၼႆ ထၢတ်ႈဝၼ်းတႄႉၼၼ်ႉဝႃႈၼၼ် ထၢတ်ႈၸွမ်ၼႃႈၵၼ်ဝႃႈၼၼ် ပေႃးပိူၼ်ႈတင်ႈၸႂ်မႃးတႄႉတႄႉ ပိူၼ်ႈႁူႉဢႃႈ။ မၢင်ၵေႃႉၼႆႉ ယူႇၼႂ်းမိူင်းသဵင်တုင်ဢႃႈ မိူၼ်ပေႃႈမႄႈဢွၵ်ႇၶဝ်ဝႃႈၼႆႉ ယူႇတၢင်းၼမ်ႉၶႅၵ်ႇလႄႈသင် တၢင်းၸဵင်လၢၼ်ႇလႄႈသင် ၸဵင်ယိုၼ်ႈလႄႈသင် မၢင်ၵေႃႉယူႇလွႆလူင် ယူႇတွင်ႇသီႇ သီႇၽုမ်ႇၸိူဝ်းၼႆႉ ဢၼ်ယူႇၼႂ်းဝဵင်းလႄႈသင် ယူႇဢိူင်ႇတၢင်းယၢင်းလေႃး လွႆလူင်လႄႈ ၵတ်ႉတဝ်ႇၸိူဝ်းၼႆႉၼႆႉ ၶဝ်ဢမ်ႇယၢမ်ႈတွၼ်ႈမႃးႁႂ်ႈပွၵ်ႈဝႃႈ ထၢတ်ႈၸွမ်လွႆဝႃႈၼႆႉ မၼ်းမီးၸိုဝ်ႈသဵင်လႃႇၼေႃႈ ပိူၼ်ႈႁူႉၸၵ်းထၢတ်ႈၸွမ်လွႆ ၸဝ်ႈဝုၼ်းတိၵ်းၼၼ်ႉၼႃႇ။ ထၢတ်ႈၸွမ်ၼႃႈၵၼ်ဝႃႈၼၼ် ပေႃးႁဝ်းမႃးပိုတ်ႇၵမ်ႇမထၢၼ်တႄႉၵေႃႈ ပိူၼ်ႈၵေႃႈဢမ်ႇပေႃးၶႂ်ႈႁူႉၸၵ်းဢႃႈ ပိူၼ်ႈပေႃးမီးၽႂ်ႁူႉၸၵ်းၼၼ်ႉၼႃႇ။ ဢၼ်ၼႆႉႁဝ်းမႃးပိုတ်ႇယဝ်ႉၼႆႉ ၵူၼ်းလၢႆဝၢၼ်ႈလၢႆမိူင်း တူဝ်တင်းမိူင်းသၢတ်ႇမိူင်းတုမ် တင်းတႃႈၶီႈလဵၵ်း တင်းသိပ်းသွင်ပၼ်းၼႃး တင်းမႄႈသၢႆမိူင်းထႆး ၸိူဝ်းၼႆႉ တင်းသီႇသႅင် တွင်ႇၵျီး ၸိူဝ်းၼႆႉၵေႃႈ ပိူၼ်ႈမႃးထိုင်ဢႃႈ ထၢတ်ႈၸွမ်ၼႃႈ ပိူၼ်ႈၵေႃႈပဵၼ်တီႈႁူႉၸၵ်းပႆၼႆႉၼႃႇ။ ဢၼ်ႁဝ်းပဵၼ်ၵူၼ်းၼႂ်းဝၢၼ်ႈၼႂ်းၶူင် ၵူၼ်းၼႂ်းဢိူင်ႇ ဢၼ်ၼႆႉၵေႃႈ ပိူၼ်ႈၵေႃႈႁူႉၸၵ်းႁဝ်းပႆၼၼ်ႉၼႃႇ။ ထၢတ်ႈႁဝ်းၵေႃႈ ပိူၼ်ႈၵေႃႈတေႁူႉၸၵ်းၼမ်မႃးၼႆႉၵေႃႈ ဢၼ်ၼႆႉၵေႃႈပဵၼ်ၵုသလၼဝုၼ်ႇ ပိူၼ်ႈတေလႆႈမႃးဝႆႈမႃးသႃ ၶဝ်ဝႃႈၵူၼ်းတၢင်ႇဝၢၼ်ႈတၢင်ႇမိူင်းၼႆႉၵေႃႈ ၵွပ်ႈပိူဝ်ႈဢိင်လိူဝ်သေသႃႇသၼႃႇပုတ်ႉထၸဝ်ႈ လႆႈမႃးပိုတ်ႇၵမ်ႇမထၢၼ်ၼႆႉၼႆႉၵေႃႈ မၼ်းၵေႃႈပဵၼ်ၽယဵဝ်ႇၸၼ လၢႆသမ်ႇလၢႆသႅၼ်လၢႆပိူင်တႄႉတႄႉၼၼ်ႉၵေႃႈ ပေႃးႁဝ်းမေႃႁူမ်ၸူမ်းလႄႈ ဢၼုမေႃးတၼႃႇႁဝ်းၸွမ်းၼႆႉၵေႃႈ ႁဝ်းမီးလွင်ႈတၢင်းတုမ်ႉတိူဝ်ႉ မွင်းႁႂ်ႈမၼ်းပေႃးထိုင်ဝၼ်းၼၼ်ႉၼႃႇၼေႃႈ။ မွင်းဝႃႈ ႁဝ်းသမ်ႉတေလႆႈလူလႆႈတၢၼ်းမိူဝ်ႈလႂ် ႁဝ်းတေလႆႈတၢၼ်းဝႃႈတၢၼ်းႁႅင်းမိူဝ်ႈလႂ် ႁႂ်ႈမၼ်းပေႃးမီးၸႂ်မွင်းဝႆႉသေၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈသင်ၼႆၵေႃႈ ႁဝ်းၵေႃႈႁႅပ်ႉပီႇၼႂ်းၼိုင်ႈပွၵ်ႈႁႂ်ႈလူင် ႁႂ်ႈႁဝ်းပေႃးမီးၸႂ်ပီႇတိၸွမ်းဝႆႉဝႃႈ ဢေႃႈ ပိူၼ်ႈတေမႃးပိုတ်ႇၵမ်ႇမထၢၼ်တၢင်းႁဝ်းဢႃႈ ႁဝ်းၵေႃႈပေႃးၸူမ်းဝႆႉထႃႈၼၼ်ႉၼႃႇ။ ဢၼ်ၼၼ်ႉၸင်ႇတေႁွင်ႉဝႃႈ ၽူၼ်ပၢႆပီၼႆႉ မၼ်းလီဝႃႈ။ ၼိုင်ႈ ၸိူဝ်ႉၽၼ်းၵေႃႈလီ၊ သွင် ၽႅၼ်ႇလိၼ်ၵေႃႈလီဝႃႈ၊ သၢမ် ၽူၼ်ၵဝ်ႈပီၵေႃႈလီ၊ သီႇ ၽူၼ်ၵၢင်ပီၵေႃႈလီ၊ ႁႃႈ ၽူၼ်ပၢႆပီၵေႃႈလီ။ ဢၼ်ႁဝ်းၶႂ်ႈလႆႈၶႂ်ႈပဵၼ် သူးတွင်းသင်ၵေႃႈ မၼ်းတေတဵမ်ထူၼ်ႈဝႃႈၼႆ။ ဢၼ်ၼႆႉပဵၼ်ၽြႃးပုတ်ႉထၸဝ်ႈႁဝ်း ပဵၼ်ၵူၼ်းတေတေႇသၼႃႇၵမ်းလဵဝ်။ ပေႃးႁဝ်းမေႃဝႆႉၸႂ်လီလီငၢမ်းငၢမ်းၼႆၵေႃႈ ပဵၼ်ၵုသလၼဝုၼ်ႇ တႄႉတႄႉၼႃႇၼႃႇၵမ်းလဵဝ်။ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈဢၼ်မႃး ပိူၼ်ႈမႃးတိုဝ်းပတိပတ်ႉၵၢမ်ႇၵၼ်ၼႆႉ ၵွပ်ႈပိူဝ်ႈယၢင်ႈၸွမ်းသဵၼ်ႈတၢင်းၶွင်ၽြႃးသမ္မႃႇသမ်ႇပုတ်ႉထၸဝ်ႈ။ ၵွပ်ႈပိူဝ်ႈၼင်ႇႁိုဝ်လႄႈ ပေႃးတေလႆႈၵၢပ်ႈသေႃးၼိပ်ႉပၢၼ်ႇၼၼ်ႉ ၼင်ႇႁိုဝ်လႄႈ ပေႃးတေပိၵ်ႉပႅတ်ႈဢပႃႇယၽုမ်ႇတင်းသီႇၼၼ်ႉ ဢၼ်ၼႆႉၵေႃႈမီးပဝ်ႉမၢႆ မီးလွင်ႈတၢင်းၸၢင်ႈတိုဝ်းၵမ်မိူၼ်ၵၼ်ၵူႈၵေႃႉ။ ၵွပ်ႈပိူဝ်ႈမၼ်းပဵၼ်ၸိၵ်းပဵၼ်ယွပ်ႇဢႃႈ။ ဢၼ်ႁဝ်းပဵၼ်ၸဝ်ႈပုတ်ႉထသႃႇသၼႃႇၼႆႉၼႆႉ ပေႃးႁဝ်းသူးတွင်းဢထိထၢၼ်ႇၼၼ်ႉ ႁဝ်းတေလႆႈဝႃႈၸိူင်ႉၼႆ ႁႂ်ႈႁဝ်းလႆႈပူၼ်ႉတုၵ်ႉၶ ႁႂ်ႈလႆႈထိုင်သုၶ ႁႂ်ႈလႆႈထိုင်ၼိပ်ႉပၢၼ်ႇၼႆႉၼႃႇ ပူၼ်ႉတုၵ်ႉၶ ထိုင်သုၶ လႄႈၵေႃႈ ႁႂ်ႈထိုင်ၼိပ်ႉပၢၼ်ႇ။ ဢထိထၢၼ်ႇၵၼ်ၼႆႉၵေႃႈလႆႈဢႃႈ မၼ်းပေႃးလူဝ်ႇဢထိထၢၼ်ႇၼမ်ဢႃႈ။ ပူၼ်ႉတုၵ်ႉၶၵေႃႈ ဢၼ်တီႈတုၵ်ႉၶ တီႈမၼ်းတေပဵၼ်မႃးတင်းၼၼ်ႉၼႃႇ ယႃႇပေလႆႈထူပ်းလႆႈၺႃးၼၼ်ႉၼႃႇ ပွင်ႇဝႃႈတုၵ်ႉၶၼႃႇ။ မၼ်းၵေႃႈယဝ်ႉတီႈဢၼ်တုၵ်ႉၶၼၼ်ႉၼႃႇ ႁႂ်ႈလႆႈထိုင်သုၶၼၼ်ႉၼႃႇ။ ပေႃးပူၼ်ႉတုၵ်ႉၶၵေႃႈ ႁူႉဝႃႈမၼ်းတေထိုင်သုၶၼၼ်ႉၼႃႇ။ ၵူၺ်းၵႃႈ သုၶတီႈဢၼ်မၼ်ႈတဵင်ႈတႄႉတႄႉၼၼ်ႉ မၼ်းပဵၼ်ၼိပ်ႉပၢၼ်ႇၼႃႇ။ သုၶဢၼ်ဝႃႈၼၼ်ႉ ထႃႈဝႃႈႁဝ်းပႆႇထိုင်ၼိပ်ႉပၢၼ်ႇတိူဝ်ႉၼႆၵေႃႈ သုၶၼႆႉ မၼ်းမီးသၢမ်ၽၵၢၼ်။ သုၶၼႂ်းမိူင်းၵူၼ်းလႄႈ သုၶမိူင်းသဝၼ်ၸၼ်ႉၽႃႉ တီႈလႅဝ်ႉတီႈၸွတ်ႇၵေႃႈ ၶိုဝ်းသုၶၼႂ်းမိူင်းၼိပ်ႉပၢၼ်ႇၼႆဝႃႇ။ ႁဝ်းဝႃႈမၼ်းပႆႇထိုင်တိူဝ်ႉ မႁႃႇၼိရပၢၼ်ႇၼၼ်ႉၼႆၵေႃႈ ႁဝ်းၵိူတ်ႇပႆၸၢတ်ႈၼႆႉ ၽဝၸၢတ်ႈၼႆႉ ႁဝ်းပဵၼ်ၵူၼ်းၼႆၵေႃႈ ႁဝ်းတေလႆႈပဵၼ်ၵူၼ်းလီ ၵူၼ်းထွတ်ႈ ၵူၼ်းမျၢတ်ႈ ပဵၼ်ၵူၼ်းတီႈမၢၵ်ႈမီးလီ ပဵၼ်တဵမ်ထူၼ်ႈ။ ဢၼ်ၼႆႉ ပိူၼ်ႈႁွင်ႉဝႃႈ သုၶ ၼႂ်းမိူင်းၶွင်ၵၢင်ဝႃႈ ၼႂ်းမိူင်းမၼုသ်သဝႃႈ။ ၵေႃႈၼႆႉ ပေႃးမၼ်းၶႅင်ႇလိူဝ်ၼၼ်ႉထႅင်ႈၼႆႉ သုၶ ၼႂ်းမိူင်းသဝၼ်ၸၼ်ႉၽႃႉဝႃႈ သမ်ႉပႆထိုင်တီႈမိူင်းသဝၼ် တီႈဢၼ်မီးတုၵ်ႉၶ မီးၵႃႈသုၶ ၽၵၢၼ်ၼိုင်ႈ ၽၵၢၼ်လဵဝ်ၼႆႉၼႃႇ။ ၵူၼ်းထဝ်ႈၵူၼ်းပဵၼ်ၼၼ်ႉၵေႃႈ ဢမ်ႇမီးၼႆႉၼႃႇ။ ၵူၺ်းၵႃႈ မၼ်းသမ်ႉဢမ်ႇမၼ်ႈတဵင်ႈၼင်ႇၵဝ်ႇဝႃႈ သုၶမိူင်းၵူၼ်းၵေႃႈ ဢမ်ႇမၼ်ႈတဵင်ႈလူး ႁဝ်းမႃးၸဵၼ်ၸႃးတူၺ်းၼႆႉ။ ၵူၼ်းမီးငိုၼ်းမီးၶမ်းၵႃႈႁိုဝ်ၵေႃႈယဝ်ႉ၊ ၵူၼ်းမီးဢႃႇၼႃႇဢမ်းၼၢတ်ႈၵႃႈႁိုဝ်ၵေႃႈယဝ်ႉ၊ ၵေႃႈယဝ်ႉၵေႃႈ သမ်ႉတေလႆႈထဝ်ႈ သမ်ႉတေလႆႈပဵၼ် သမ်ႉတေလႆႈတၢႆယူႇၼင်ႇၵဝ်ႇ။ မၼ်းၵေႃႈဢမ်ႇသုၶလႆႈတလွတ်ႇ၊ မၼ်းၵေႃႈတိုၼ်းတေမီးမိူဝ်ႈဝၼ်းပဵၼ်ယူႇ မီးမိူဝ်ႈဝၼ်းလႅၵ်ႈလၢႆႈယူႇၼၼ်ႉ။ ၸင်ႇဝႃႈ သုၶၼႂ်းမိူင်းၶွင်ၵၢင်ၼႆႉ ၼႆႉၵေႃႈ မၼ်းပဵၼ်တီႈဢၼ်မၼ်ႈၵိုမ်းတႄႉ၊ မၼ်းသုၶ ပဵၼ်ပွၵ်ႈပဵၼ်ၵမ်းၵူၺ်းဝႃႈ။ ၵမ်းၼႆႉ သုၶၼႂ်းမိူင်းသဝၼ်ၸၼ်ႉၽႃႉၼၼ်ႉၼႆႉၵေႃႈ မၼ်းမီးဢႃႇယုၶွင်မၼ်းၼႃႇ။ မိူင်းသဝၼ်ၸၼ်ႉၽႃႉၼႃႇ ပေႃးဢႃႇယုသဵင်ႈၵေႃႈ သမ်ႉတွၵ်ႇၶိုၼ်းၼႃႇ။ ၵူၺ်းၵႃႈ ပေႃးသုၶၼႂ်းမိူင်းၼိပ်ႉပၢၼ်ႇၼၼ်ႉ မၼ်းပွၵ်ႈၶိုၼ်းတၢင်းလင်ဢဝ်ဢႃႈ။ ႁွင်ႉဝႃႈ ပဵၼ်သုၶတီႈဢၼ်တႄႉၼၼ်ႉၼႃႇ။ ပေႃးႁွတ်ႈထိုင်ၼိပ်ႉပၢၼ်ႇတႄႉၵေႃႈ ဢမ်ႇၸႂ်ႈဝႃႈ ႁဝ်းမႃးဝႃႈၼႆႉ ၶႂ်ႈႁႂ်ႈႁဝ်းပႆၼိပ်ႉပၢၼ်ႇမူတ်းၵေႃႈ ဢမ်ႇၸႂ်ႈၼင်ႇၵဝ်ႇ၊ မၼ်းပႆလႆႈငၢႆႈငၢႆႈၼင်ႇၵဝ်ႇ။ ၵူၺ်းၵႃႈ ႁဝ်းၵေႃႈတေလႆႈႁဵတ်း လႆႈဝၢၼ်ႇၸိူဝ်ႉဝၢၼ်ႇၽၼ်းမၼ်းပႆလွႆးလွႆး။ ႁဝ်းပဵၼ်လႆႈဢၼ်လႂ်ၵေႃႈ ႁဝ်းၵေႃႈႁဵတ်းဢၼ်ၼၼ်ႉ။ ထႃႈဝႃႈ ဢၼ်ႁိုဝ်လီတႄႉၵေႃႈ ဢၼ်ႁဝ်းမႃးၼင်ႈယူႇမိူဝ်ႈလဵဝ်ၼႆႉ ဢၼ်ၼႆႉမၼ်းပဵၼ်ၵၢၼ်တီႈဢၼ်လီတီႈသုတ်း။ ၵွပ်ႈပိူဝ်ႈ ပေႃးႁဝ်းၶၢမ်ႇတုၵ်ႉၶလႆႈၼႆႉ ပေႃးႁဝ်းပႆႇႁူႉၸၵ်းတုၵ်ႉၶၼႆႉ ဢၼ်သုၶဢၼ်ဝႃႈၼႆႉ မၼ်းပႆႇထိုင်လႆႈ။ ၵွပ်ႈပိူဝ်ႈႁဝ်းမႃးတူၺ်းတုၵ်ႉၶ တူၺ်းၸဵပ်းၼႆလႄႈ ပေႃးႁဝ်းပူၼ်ႉၸဵပ်းပူၼ်ႉတုၵ်ႉၶလႆႈယဝ်ႉၼႆၵေႃႈ သၼ်တိသုၶဢၼ်ဝႃႈၼၼ်ႉ မၼ်းၵေႃႈတေၵိူတ်ႇၶိုၼ်ႈမႃးၵမ်းလဵဝ်ဢႃႈ။ ၸင်ႇဝႃႈ ႁဝ်းတေလႆႈႁဵတ်းဢဝ်ၵွၼ်ႇၼႃႇ ၼိပ်ႉပၢၼ်ႇၼႆႉ။ ႁဝ်းၵေႃႈ လူဝ်ႇလႆႈမေႃယွၼ်းမေႃၶေႃၼင်ႇၵဝ်ႇ။ ၸင်ႇဝႃႈ ပဝ်ႉမၢႆၶွင်ႁဝ်းၼႆႉ ၼႆႉၵေႃႈ ဢၼ်သုင်သုတ်းၼႆႉ ပဵၼ်ၽြႃးၼိပ်ႉပၢၼ်ႇ။ ႁႂ်ႈလႆႈပူၼ်ႉတုၵ်ႉၶ တုၵ်ႉၶ သပ်ႉပတုၵ်ႉၶတင်းသဵင်ႈ ႁႂ်ႈလႆႈပူၼ်ႉ။ ယဝ်ႉၵေႃႈ ႁႂ်ႈလႆႈထိုင်သုၶ သုၶၼႂ်းမိူင်းၵူၼ်း မိူင်းသဝၼ် ၸၼ်ႉၽႃႉ လႄႈ မိူင်းၼိပ်ႉပၢၼ်ႇ။ ၵူၺ်းၵႃႈ ႁဝ်းဢမ်ႇလူဝ်ႇပႆဝႃႈ ႁႂ်ႈႁဝ်းလႆႈသုၶၼႂ်းမိူင်းၶွင်ၵၢင်ၼႆႉၵေႃႈ ဢမ်ႇလူဝ်ႇလၢတ်ႈဢႃႈ။ သုၶၼႂ်းမိူင်းသဝၼ် ၸၼ်ႉၽႃႉၵေႃႈ ဢမ်ႇလူဝ်ႇလၢတ်ႈဢႃႈ။ ႁဝ်းၵေႃႈဝႃႈ ႁႂ်ႈလႆႈပူၼ်ႉတုၵ်ႉၶ ထိုင်သုၶ ႁႂ်ႈလႆႈထိုင်ၼိပ်ႉပၢၼ်ႇသေၵမ်းၶႃႈ ယဝ်ႉဢႃႈ။ ပေႃးႁဝ်းဝႃႈၸိူင်ႉၼၼ်တႄႉၵေႃႈ တီႈၵႄႈသုတ်းမၼ်းၵေႃႈ ႁဝ်းတွၵ်ႇမႃးၵေႃႈ မၼ်းၸဵပ်းမၼ်းဢႃႈ။ ပႆႇထိုင်ၼိပ်ႉပၢၼ်ႇၼႆႉၵေႃႈ ႁဝ်းမႃးၵိူတ်ႇပဵၼ်ၵူၼ်းၵေႃႈ ႁဝ်းၵေႃႈတေလႆႈသုၶ တီႈဢၼ်ႁဝ်းလႆႈမႃးၵိူတ်ႇပဵၼ်ၵူၼ်း။ ထႃႈဝႃႈသုင်လိူဝ်ၵူၼ်းထႅင်ႈၼႆႉၵေႃႈ ပဵၼ်မိူင်းသဝၼ်ၸၼ်ႉၽႃႉ။ ထႃႈဝႃႈသုင်လိူဝ်သေမိူင်းသဝၼ်ၸၼ်ႉၽႃႉ ၼႂ်းမိူင်းသဝၼ်လႄႈ မိူင်းၽူမ်ႇ ရူႇပၽူမ်ႇ ဢရူႇပၽူမ်ႇၼၼ်ႉၵေႃႈ ပဵၼ်မိူင်းၼိပ်ႉပၢၼ်ႇ။ ဢၼ်ၼႆႉၵေႃႈ ဢၼ်ႁဝ်းဝႃႈ ႁႂ်ႈမၼ်းပေႃးလႆႈၵူႈၸိူဝ်ႉၵူႈမဵဝ်းၵူႈဢၼ်ၼႆႉၼႃႇ၊ ၵၢၼ်ဢၼ်ႁဝ်းလႆႈလူႇလႆႈတၢၼ်းၵေႃႈလီ၊ ၵၢၼ်ႁဝ်းလႆႈမီးၵမ်သိၼ်ၽႃႇဝၼႃႇၼႆႉၵေႃႈလီ၊ ပေႃးဝႃႈၵၢၼ်ဢၼ်မၼ်းလီ မၼ်းထွတ်ႈ မၼ်းမျၢတ်ႈၼၼ်ႉၼႆႉၵေႃႈ ၵွပ်ႈပိူဝ်ႈႁဝ်းလိူၵ်ႈလႆႈဢႃႈ။ မၼ်းဢမ်ႇၸႂ်ႈဝႃႈႁဝ်းဢမ်ႇလိူၵ်ႈလႆႈ၊ ၵူၺ်းၵႃႈဢၼ်ၵိူတ်ႇၼႆႉ ႁဝ်းဢမ်ႇလိူၵ်ႈလႆႈ၊ ၵူၺ်းၵႃႈႁဝ်းတေလိူၵ်ႈပဵၼ်သင် ဢၼ်ဝႃႈၼႆႉၵေႃႈ လိူၵ်ႈလႆႈဢႃႈ။ ၵူၺ်းၵႃႈ ပေႃးႁဝ်းလိူၵ်ႈၼၼ်ႉလူး ၵေႃႉၼႆႉၵေႃႈယုမ်ႇဝႃႈ ၵေႃႉၼႆႉၵေႃႈတေလိူၵ်ႈဢၼ်သဵၼ်ႈတၢင်းဢၼ်လီတီႈသုတ်းဢႃႈ။ ဢၼ်သဵၼ်ႈတၢင်းတီႈမၼ်းယၢပ်ႇၼႆႉ ၵေႃႉၼႆႉၵေႃႈဢမ်ႇၶႂ်ႈလႆႈ။ ၵူၺ်းၵႃႈ လိူၵ်ႈမဵဝ်းၼႆႉၵေႃႈ မၼ်းဢမ်ႇၸႂ်ႈလႆႈသဵင်ႈငိုၼ်းသဵင်ႈတွင်းသင်ဢႃႈ။ ႁဝ်းလူဝ်ႇဢဝ်တူဝ်ႁဝ်းပဵၼ်တိုၼ်း ပဵၼ်ဢလၢင်းတႄႉ၊ ဢမ်ႇၸႂ်ႈဝႃႈမီးငိုၼ်းၼမ် ပွႆႇပႆ ထိုင်တီႈလႂ် ဢမ်ႇၸႂ်ႈ။ ႁဝ်းလႆႈဢဝ်တူဝ်ႁဝ်းပဵၼ်တိုၼ်းယဝ်ႉၵေႃႈ ဢဝ်တူဝ်ႁဝ်းၼႆႉ လႅၵ်ႈဢဝ်၊ ဢဝ်တူဝ်ၶၼ်ႇထႃႇတၢင်းႁဝ်းၼႆႉ လႅၵ်ႈဢဝ် ထိုင်တီႈလႂ်။ မီးငိုၼ်းၶမ်းၵေႃႈ ဢမ်ႇလႅၵ်ႈလႆႈ၊ မီးလုၵ်ႈမီးလၢင်းၼမ်ၵေႃႈ ဢမ်ႇလႅၵ်ႈလႆႈ၊ မီးႁေႃမီးႁိူၼ်း မီးတီႈမီးတၢင်းၼမ် မီးလူတ်ႉမီးၵႃးၼမ်ၵေႃႈ ဢမ်ႇလႅၵ်ႈလႆႈ။ ဢၼ်တေလႅၵ်ႈလႆႈၼႆႉ ဢဝ်တူဝ်ႁဝ်းၼႆႉလႅၵ်ႈ ၼိပ်ႉပၢၼ်ႇၼၼ်ႉဝႃႈၼႃႇ။ ဢၼ်လႂ်ဢမ်ႇလႆႈတႄႉ ဢမ်ႇပဵၼ်သင်၊ ၵေႃႈႁဝ်းလူဝ်ႇႁဵတ်းၵၢၼ်ပႆတိၵ်းတိၵ်းၼၼ်ႉၼႃႇ မၼ်းၸင်ႇတေပူၼ်ႉ။ ၵေႃႉၼႆႉၵေႃႈယုမ်ႇဝႃႈ ၵေႃႉၼႆႉၵေႃႈၶႂ်ႈပူၼ်ႉၼႃႇ တုၵ်ႉၶၼႆႉ။ ဢမ်ႇမီးၽႂ်ၵေႃႉဢၼ်ၶႂ်ႈပူၼ်ႉတုၵ်ႉၶ ဢၼ်ၶႂ်ႈထွပ်ႇသုၶၼႆႉ ၵေႃႉၼႆႉၵေႃႈဢမ်ႇၶႂ်ႈပဵၼ်၊ ၶႂ်ႈပဵၼ်ၵၼ်ၵူႈၵေႃႉ၊ ၶႂ်ႈမၼ်ႈတဵင်ႈၵူႈၵေႃႉ၊ ၶႂ်ႈပဵၼ်သုၶၵူႈၵေႃႉ၊ ၶႂ်ႈပဵၼ်ဢမတၵူႈၵေႃႉ။ ဢၼ်ၼႆႉၵေႃႈ ၵွပ်ႈပိူဝ်ႈၶႂ်ႈပဵၼ်ၼႆလႄႈ ႁဝ်းၵေႃႈၸင်ႇတေလႆႈမႃးတိုဝ်းပတိပတ်ႉၵမ်ၵၼ်။ ဢၼ်လႂ်တီႈမၼ်းပဵၼ်ၵွင်ၼၵ်း ဢၼ်လႂ်တီႈႁဝ်းဝႅၵ်ႈဝႆႉမႃးႁိုင်ယဝ်ႉၼႆၵေႃႈ ႁဝ်းၵေႃႈလူဝ်ႇမေႃဝၢင်းၽွင်ႈ။ ၵွပ်ႈပိူဝ်ႈၵၢၼ်ၼၼ်ႉဝႃႈၼၼ်ႉ မၼ်းပႆႇတၼ်းလူး၊ ၵၢၼ်ပႆႇယဝ်ႉလူး၊ မိူဝ်ႈလႂ်ၵေႃႈမၼ်းယဝ်ႉ မိူဝ်ႈလႂ်ၵေႃႈမၼ်းတၼ်းႁဵတ်းပွၵ်ႈ ဢၼ်ႁဝ်းဝႃႈၼၼ်ႉ။ တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ဢႃႈ ပေႃးတေႁႂ်ႈတၼ်းၼႆႉ ဢမ်ႇမီးၽႂ်တၼ်းႁဵတ်းၵေႃႉဢႃႈ။ တၢင်းၼႃႈၼၼ်ႉၵေႃႈ သမ်ႉပဵၼ်ၸိူင်ႉၼၼ်ၼႃႇ။ ပေႃးတေဝႃႈ ဢဝ်တၼ်းဝႃႈတႄႉၵေႃႈ ထိုင်တၢႆၵေႃႈ ဢမ်ႇပႆႇတၼ်းတိူဝ်ႉ၊ ႁဵတ်းပႆႁဵတ်းမႃး တၢႆၵေႃႈ တေဢမ်ႇတၼ်းတၢႆဢႃႈ။ ပေႃးဝႃႈ ႁဝ်းဢမ်ႇႁိမ်ႁဵတ်း ဢမ်ႇၸၢင်ႈတိုဝ်းပတိပတ်ႉၵၼ် ၵၼ်ၼႆၵေႃႈ ႁဝ်းတေၵိုတ်းမႆႈၵိၼ်ၼႅင်ဢႃႈ ပဵၼ်ႁဝ်းတေၵိုတ်းၽိတ်းဢႃႈ။ ပေႃးၸိူင်ႉၼၼ်ၼႆႉ ပေႃးႁဝ်းမႃးႁူႉမႃးႁၼ်ယဝ်ႉ ၼႂ်းလေႃးၵလူင်ၼႆႉၼႆႉ မၼ်းပဵၼ်တီႈဢၼ်ၸူမ်း ပဵၼ်တီႈဢၼ်ပျေႃႇမူၼ်ႈသိူဝ်းသႃး သင်တႄႉ မီးၵႃႈတုၵ်ႉၶပႆၼႆႉ ပေႃးႁဝ်းမႃးႁၼ်တႄႉၵေႃႈ တုၵ်ႉၶတူဝ် တုၵ်ႉၶၸႂ် တုၵ်ႉၶၸွမ်းလုၵ်ႈၸွမ်းလၢၼ် တုၵ်ႉၶၸွမ်းႁေႃၸွမ်းႁိူၼ်း တုၵ်ႉၶၸွမ်းတီႈၸွမ်းတၢင်း တုၵ်ႉၶၸွမ်းၸဝ်ႈၸွမ်းၶုၼ် တုၵ်ႉၶၸွမ်း ဢုၵ်ႉၸႃႇၶူဝ်းၶွင်ငိုၼ်းၶမ်းၼႆႉ ဢၼ်ၼႆႉ မၼ်းပၼ်ယူႇၸိူင်ႉၼႆ တုၵ်ႉၶၸိူင်ႉၼႆ။ ၵူၺ်းၵႃႈ တူဝ်ႁဝ်းပဵၼ်ႁိုဝ် မီးႁိုဝ်ၼႆႉ ပေႃးဢမ်ႇၶုၵ်းၸႂ်လႆႈမၼ်းၼႃႇ ဢဝ်မၼ်းႁဵတ်းပႆၵႃႈဝႃႈၵႃႈပဵၼ်ၼႃႇ။ တူဝ်ၸဝ်ႈၵဝ်ႇၼႆႉ တေသၢမ်သႃၸိုဝ်ႈ တေပွၼ်ႉလႆႈၸိုဝ်ႈ သမ်ႉလႆႈဢလၢင်းယဝ်ႉႁႃႉ ၼမ်ႉမျၢတ်ႈမီးယဝ်ႉႁႃႉ တူဝ်ၸဝ်ႈၵဝ်ႇၵိူတ်ႇမႃးၼႂ်းၸၢတ်ႈၼႆႉၼႆႉ ၸွင်ႇမေႃဝႆႉဝၢင်းၸႂ်လႆႈ ယင်းမီးၸႂ်တိတ်းၸႂ်ၸပ်း ယင်းမီးၸႂ်တိတ်းၵေႃႉၼႆႉၵေႃႉၼႃႈယူႇႁႃႉ ယင်းမီးၸႂ်တိတ်းဢၼ်ၼႆႉဢၼ်ၼႃႈယူႇႁႃႉ ၼႆၵေႃႈ ႁဝ်းမႃးတူၺ်း ပေႃးဝႃႈယင်းတိုၵ်ႉမီးယူႇၼႆၵေႃႈ ႁဝ်းလူဝ်ႇၽိုဝ်ႉဢွၵ်ႇ ဢဝ်ဢွၵ်ႇ ဢဝ်ဢွၵ်ႇ ၵွပ်ႈပိူဝ်ႈမၼ်းပဵၼ်ၶွင်ၼၵ်း မၼ်းပဵၼ်ၶွင်တီႈ ႁဝ်းဝႅၵ်ႇဝႆႉလႄႈ ႁဝ်းၵေႃႈၼၵ်းယူႇၼၼ်ႉၼႃႇ။ ၸင်ႇဝႃႈ ဢၼ်ႁဝ်းမႃးပတိပတ်ႉၵၼ် ဢၼတ်ႉတၼၼ်ႉ ပွင်ႇဝႃႈ ဢၼ်ႁဝ်းတိတ်းၸပ်းၵပ်းဝႆႉ တီႈဢၼ်ႁဝ်းမႆႈဢွၵ်းမႆႈၸႂ်ဝႆႉၼၼ်ႉၼႆၵေႃႈ ႁဝ်းဝၢင်းလွင်ႈၼၼ်ႉၼႃႇ ဝၢင်းလွင်ႈဢၼ်ဝႃႈၼၼ်ႉ ပေႃးႁဝ်းမႃးဝူၼ်ႉၶုၵ်းၸႂ်လႆႈ ၵေႃႉၼႆသေၵေႃႉၼိုင်ႈ ဢေႃႈ မၼ်းဢမ်ႇၸႂ်ႈၶွင်ၵဝ်တႄႉ ၶုၵ်းၸႂ်လႆႈႁိူၼ်းၵေႃႈ ဢမ်ႇၸႂ်ႈႁိူၼ်းၵဝ်တႄႉ ၶုၵ်းၸႂ်လႆႈ ဢီႈသင်ၵေႃႈယဝ်ႉဢႃႈ မၼ်းၵေႃႈဢမ်ႇၸႂ်ႈၶွင်ၵဝ်တႄႉ မၼ်းပဵၼ်တၢင်းၼွၵ်ႈၵူၺ်း ပေႃးၵဝ်တၢႆပႆ မၼ်းၵေႃႈဢမ်ႇတိမ်းပၼ်ပႆၼင်ႇၵဝ်ႇ တွၼ်ႈတူဝ်ၵဝ်ၼႆႉၵေႃႈ ယင်းဢမ်ႇၸၢင်ႈဢဝ်ပႆၼႆၼႃႇ။ ၼႆႉ ပေႃးႁဝ်းပွင်ႇၸႅင်ႈလႅင်းၸႂ်ၸိူင်ႉၼႆၵေႃႈ မၼ်းၵေႃႈၵတ်းၵတ်းယဵၼ်ယဵၼ်ဢေႃႈ။ မၼ်းတုၵ်ႉၶဢေႃႈ။ ဢၼ်ၼႆႉၵေႃႈ မိူၼ်ႁဝ်းမႃးၽိုၵ်းယူႇမိူဝ်ႈလဵဝ်ၼႆႉၵေႃႈ ႁဝ်းႁဵတ်းလႆႈၵိုဝ်းၵေႃႈ လီၵၼ်ၼၼ်ႉၼႃႇ။ ႁဝ်းပွင်ႇၸႂ် 1 ၼႃႇရီ 2 ၼႃႇရီၵေႃႈ ယင်းလီလိူဝ်သေႁဝ်းဢမ်ႇႁဵတ်းသင်လႃးလႃးၼၼ်ႉၼႃႇ။ ပေႃးဢမ်ႇၸႂ်ႈၼႆ ႁဝ်းတေၵိူတ်ႇမႃးၼႆႉ တေသုမ်းၸၢတ်ႈဢႃႈ။ ထဝ်ႈၵေႃႈ ပိူဝ်ႈၵိၼ်ၶဝ်ႈဢႃႈ၊ ဢသၢၵ်ႈယၢဝ်းၵေႃႈ ပိူဝ်ႈယူႇႁိုင်ၼႆႉ မၼ်းမီးပရယူဝ်ႇၸၼသင်ဢႃႈ ယူႇပႆၵေႃႈ ပေႃးဢမ်ႇမေႃႁဵတ်းၵၢၼ်တြႃး ဢမ်ႇမေႃၸၢင်ႈတိုဝ်းပတိပတ်ႉ မိူၼ်ၼင်ႇၽြႃးသပ်ႉပၺ်ႇၺုၸဝ်ႈ တေႇသၼႃႇဝႆႉၼႆႉ ပုတ်ႉထၸဝ်ႈၼၼ်ႉၵေႃႈ မိူဝ်ႈဢၼ်မၼ်းၸဝ်ႈတေဢဝ်ပရိၼိပ်ႉပၢၼ်ႇၼၼ်ႉ မၼ်းၸဝ်ႈၵေႃႈဝႃႈ ယႃႇပေယူႇလူင်တိူဝ်းလုမ်းၶိင်းၼေႃႈဝႃႈ၊ ယႃႇပေယူႇလူၺ်ႈၵႂၢမ်းပမႃႇတၼေႃႈဝႃႈ။ မၼ်းၸဝ်ႈၵႆႉလၢတ်ႈဝႃႈ ႁဝ်းမီးတၢင်းထဝ်ႈပဵၼ်ထမ်ႇမတႃႇဝႃႈ၊ ႁဝ်းဢမ်ႇပူၼ်ႉလႆႈတၢင်းထဝ်ႈဝႃႈ။ ႁဝ်းမီးလွင်ႈတၢင်းပဵၼ်ထမ်ႇမတႃႇ ႁဝ်းဢမ်ႇပူၼ်ႉလႆႈတၢင်းပဵၼ်ဝႃႈ။ ႁဝ်းမီးလွင်ႈတၢင်းတၢႆပဵၼ်ထမ်ႇမတႃႇဝႃႈ၊ ႁဝ်းဢမ်ႇပူၼ်ႉလွင်ႈတၢင်းတၢႆလႆႈဝႃႈ။ လႆႈထူပ်းၺႃးၵၼ်ၵေႃႈ တိုၼ်းတေလႆႈၽၢတ်ႇၵၼ်ဝႃႈ။ မီးထူပ်းၵေႃႈမီးၽၢတ်ႇဝႃႈ၊ ဢမ်ႇၽၢတ်ႇလိပ်းၵေႃႈၽၢတ်ႇတၢႆဝႃႈ။ ႁဝ်းမီးၵၢမ်ႇပဵၼ်ၸိူဝ်ႉပဵၼ်ၽၼ်းဝႃႈ၊ ႁဝ်းႁဵတ်းၵၢမ်ႇလီၵေႃႈ ႁဝ်းတေလႆႈလီဝႃႈ၊ ႁဵတ်းၵၢမ်ႇႁၢႆႉၵေႃႈ တေလႆႈႁၢႆႉဝႃႈ။ ၸင်ႇဝႃႈ ပေႃးတေႁဵတ်းၵၢၼ်လီၼႆႉ ယႃႇပေၵူဝ်၊ တေႁဵတ်းၵၢၼ်လီၼႆႉ ယႃႇပေၶၢၼ်ႉ၊ ပေႃးတေႁဵတ်းၵၢၼ်လီၼႆႉ ယႃႇပေၶၢၼ်ႉ၊ ပေႃးတေႁဵတ်းၵၢၼ်လီၼႆႉ ယႃႇပေလိုမ်း၊ ပေႃးတေႁဵတ်းၵၢၼ်လီၼႆႉ ယႃႇပေထိူင်းဝႃႈ။ ပေႃးၶႂ်ႈႁဵတ်းၵေႃႈ ႁဵတ်းၵမ်းလဵဝ်ဝႃႈ။ ယႃႇပေၵူဝ် ယႃႇပေၶၢၼ်ႉ ယႃႇပေၶၢၼ်ႉ ယႃႇပေလိုမ်း ယႃႇပေဢၢႆ ယႃႇပေထိူင်းဝႃႈ။ ၵူၺ်းၵႃႈ ပေႃးတေႁဵတ်းၵၢၼ်မိူၵ်ႈလိူင်ႈ ၵၢၼ်ဢၼ်လီငၢမ်းၼၼ်ႉၵေႃႈ လူဝ်ႇမေႃၵူဝ်ဝႃႈ လူဝ်ႇမေႃၶၢၼ်ႉဝႃႈ လူဝ်ႇမေႃၶၢၼ်ႉဝႃႈ လူဝ်ႇမေႃလိုမ်းဝႃႈ လူဝ်ႇမေႃဢၢႆဝႃႈ လူဝ်ႇမေႃထိူင်းဝႃႈ။ ပေႃးႁဵတ်းၵၢၼ်မိူၵ်ႈၼၼ်ႉ ပေႃးယဝ်ႉ ပေႃးမၼ်းၵူဝ်ၵေႃႈ မၼ်းဢမ်ႇႁဵတ်းယဝ်ႉၼႃႇ၊ ပေႃးမၼ်းၶၢၼ်ႉၵေႃႈ မၼ်းဢမ်ႇၶႂ်ႈပႆထႅင်ႈယဝ်ႉၼႃႇ၊ ပေႃးမၼ်းၶၢၼ်ႉယဝ်ႉၵေႃႈ မၼ်းၵေႃႈတေဢမ်ႇႁဵတ်းၼၼ်ႉၼႃႇ၊ ပေႃးမၼ်းလိုမ်းၼႆၵေႃႈ မၼ်းၵေႃႈတေဢမ်ႇႁဵတ်းယဝ်ႉၼႃႇ၊ ပေႃးမၼ်းဢၢႆၵေႃႈ မၼ်းၵေႃႈတေဢမ်ႇႁဵတ်းယဝ်ႉၼႃႇ၊ ပေႃးမၼ်းထိူင်းၵေႃႈ မၼ်းၵေႃႈတေဢမ်ႇႁဵတ်းၼၼ်ႉၼႃႇ။ ၸင်ႇဝႃႈ ႁဵတ်းၵၢၼ်လီၼႆႉ ယႃႇပေထိူင်းဝႃႈ၊ ႁဵတ်းၵၢၼ်လိူင်ႈၼႆႉ ယႃႇပေၼႅတ်ႈ ဢၼ်ပဵၼ်ဝႃႈ ၵမ်းမိူဝ်ႈၵွၼ်ႇ ပိူၼ်ႈဝႃႈဝႆႉ။ ၼႆႉၵေႃႈ မိူၼ်ၵၼ်ၸိူင်ႉၼၼ်ၼႆႉလႄႈ ဢၼ်ၼႆႉၵေႃႈ ႁႂ်ႈပေႃးပွင်ႇၸႅင်ႈလႅင်းၸႂ် ၵွပ်ႈပိူဝ်ႈ ၼႂ်းၶမ်ႈၶိုၼ်းဝၼ်းမိူဝ်ႈၼႆႉၵေႃႈ ပဵၼ်တီႈဢၼ်ႁဝ်းတေလႆႈတေႇသၼႃႇထမ်း တီႈဢၼ်ႁဝ်းလႆႈဝႃႈပႆမိူဝ်ႈပူၼ်ႉမႃး တီႈဢၼတ်ႉတလၵ်ႉၶၼသုတ်ႈၼၼ်ႉ ပုတ်ႉထၸဝ်ႈႁဝ်း တေႇသၼႃႇထမ်းပၼ် ၸႃႇဝၵီႇႁႃႉ ၽြႃးဢွင်ႇၶဝ်ၼၼ်ႉၼႆႉၵေႃႈ မိူဝ်ႈလိူၼ် 9 ၶိုၼ်ႈ 15 ၶမ်ႈၼၼ်ႉ တေႇဝပုတ်ႉတေႇဝရႃႇ ၽယႃးဢိၼ်း ၽယႃးၽြူမ်ႇၶဝ်ၼႆႉၵေႃႈ လူင်းတႃႁဵၼ်ထမ်းၵၼ် ပၼ်ႇလုပဵၼ်ၽြႃးသေႃးတႃႇပၼ်ႇ ၽြႃးဢရိယပုၵ်ႉၵလပႆ ယဝ်ႉၵေႃႈ ၸဝ်ႈၵေႃးရၺ်ႇၺၼၼ်ႉၵေႃႈ တူၵ်းပဵၼ်ၽြႃးသေႃးတႃႇပၼ်ႇပႆ။ ပေႃးထိုင်မႃးမိူဝ်ႈလိူၼ် 9 လွင်ႈ 1 ၶမ်ႈၼၼ်ႉၼႆႉၵေႃႈ ၽြႃးၵေႃးရၺ်ႇၺၼၼ်ႉ တူၵ်းပဵၼ်ၽြႃးဢရႁၼ်ႇ ထႃႇဝပၼ်ႇ တွၵ်ႇပဵၼ်ၽြႃးသေႃးတႃႇပၼ်ႇပႆၼႆႉ ပုတ်ႉထၸဝ်ႈႁဝ်း သူင်ႇၶိုၼ်ႈမႃး တေႇသၼႃႇၶိုၼ်း ၼႂ်းဢၼတ်ႉတလၵ်ႉၶၼသုတ်ႈၼၼ်ႉ ဝႃႈလူၺ်ႈလွင်ႈၶၼ်ႇထႃႇတင်းႁႃႈၼႆႉ ၵွပ်ႈပိူဝ်ႈႁဝ်းမီးတၢင်းႁၼ်ၽိတ်း ဝူၼ်ႉၽိတ်း ၸႃႇရၼႃႇၽိတ်းဝႆႉဝႃႈ ႁၼ်ဝႃႈၶၼ်ႇထႃႇတင်းႁႃႈၼႆႉ မၼ်ႈတဵင်ႈ၊ ႁၼ်ဝႃႈၶၼ်ႇထႃႇတင်းႁႃႈၼႆႉ ပဵၼ်သုၶ၊ ႁၼ်ဝႃႈၶၼ်ႇထႃႇတင်းႁႃႈၼႆႉ ပဵၼ်ဢတ်ႉတ။ ၶႃႈဝႃႈမၼ်းပဵၼ်မၼ်ႈတဵင်ႈတႄႉ ႁဵတ်းမၼ်းတီႈထဝ်ႈတီႈပဵၼ် ႁဵတ်းသင်သမ်ႉတေပဵၼ်တုၵ်ႉၶ သမ်ႉတေလႆႈၶီၸႂ်မွင်ၸႂ်ယူႇ။ ၶႃႈဝႃႈမၼ်းပဵၼ်ၶွင်ႁဝ်းတႄႉ ႁဵတ်းသင်ႁဝ်းသမ်ႉသင်လႆႈ။ ပုတ်ႉထၸဝ်ႈဝႃႈ တီႈတႄႉမၼ်းပဵၼ်ဢၼိၸ်ႉၸ ဝႃႈမၼ်ႈတဵင်ႈ ၵွပ်ႈပိူဝ်ႈမၼ်းပဵၼ်တုၵ်ႉၶ ၶၢၼ်ၸႂ်၊ မၼ်းပဵၼ်သုၶ ၵွပ်ႈပိူဝ်ႈမၼ်းပဵၼ်ဢၼတ်ႉတ မၼ်းဢမ်ႇၸႂ်ႈၶွင်ႁဝ်းတႄႉ။ ပုတ်ႉထၸဝ်ႈႁဝ်း ၸင်ႇလႆႈၶဝ်ႈမႃး တီႈၼႂ်းဢၼတ်ႉတလၵ်ႉၶၼသုတ်ႈၼၼ်ႉဝႃႈ ရူႇပၶၼ်ႇထႃႇ ဢၼတ်ႉတႃႇ၊ တူဝ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း ပဵၼ်ဢၼတ်ႉတႃႇ။ ရူႇပၼၼ်ႉ ပွင်ႇဝႃႈ မၼ်းၵိူတ်ႇၵိူတ်ႇ ဢၼ်ၼိုင်ႈယဝ်ႉဢၼ်ၼိုင်ႈ သိုပ်ႇပဵၼ်သိုပ်ႇလု ၵိူတ်ႇၵိူတ်ႇလပ်းလပ်းယူႇ မၼ်းတဵင်ႈ။ ရူႇပဢၼ်ဝႃႈၼၼ်ႉ မၼ်းလႅၵ်ႈလၢႆႈၶၢႆႉပႆ တီႈၵမ်ၸဵပ်းတီႈၼိုင်ႈ ပွင်တၢင်းၼိုင်ႈ၊ ၸဵပ်းတၢင်းၼိုင်ႈ ပွင်တီႈၼိုင်ႈ၊ ၵမ်ၸဵပ်းႁူဝ်လူင်းတႂ်ႈ ၵမ်ၸဵပ်းသၢႆႉၸဵပ်းၶႂႃ ၵမ်ၸဵပ်းၼႃႈၸဵပ်းလင် ၸိူဝ်းၼႆႉ မၼ်းလႅၵ်ႈလၢႆႈၶၢႆႉပႆယူႇတိၵ်းတိၵ်းၼႆလႄႈ ၸင်ႇဝႃႈ ရူႇပၶၼ်ႇထႃႇ ဢၼတ်ႉတႃႇၼႆႉ တူဝ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း မၼ်းပဵၼ်ဢၼတ်ႉတႃႇ။ ၵမ်းၼႆႉ မႃးထိုင်တီႈၸႂ်ၼႆႉၵေႃႈ ႁဝ်းမႃးၸဵၼ်းၸႃးတူၺ်းတီႈၸႂ်ၼၼ်ႉ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇဝႃႈ။ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ ၸႂ်တီႈဢၼ်မၼ်းပႆႁူႉ မဵဝ်းဝႃႈၸႂ်ဢၼ်ဝႃႈၼၼ်ႉ တႄႉၵေႃႈ ၵမ်းပေႃးယဝ်ႉၵေႃႈ ၸဵၼ်းၸႃးတၢင်းလင်ပူၼ်ႉမႃး၊ ၵမ်းပေႃးယဝ်ႉၵေႃႈ ၸဵၼ်းၸႃးတၢင်းၼႃႈ တီႈဢၼ်မၼ်းယင်းပႆႇထိုင်တိူဝ်ႉ၊ ၵမ်းပေႃးယဝ်ႉၵေႃႈ တဵတ်ႈယဵၼ်ဝႆႉ ၸိူင်ႉၼႆ။ ၸႂ်ဢၼ်ၼႆႉၵေႃႈ ပိူဝ်ႈသင်ၼႆ မၼ်းပဵၼ်ၸိူင်ႉၼႆၵေႃႈ ပိူဝ်ႈဝႃႈ ၸႂ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ။ တၢင်းလင်ပူၼ်ႉၵေႃႈ ပူၼ်ႉပႆလႅဝ်ႉ၊ တၢင်းၼႃႈတီႈၵေႃႈ ယင်းပႆႇထိုင်တိူဝ်ႉ။ ဢၼ်တီႈမၼ်းႁၼ်ယူႇလႄႈသင် တီႈဢၼ်မၼ်းဝူၼ်ႉယူႇလႄႈသင် ၸိူင်ႉၼႆၵေႃႈ ဢမ်ႇႁၼ်လႄႈသင် ႁၼ်ယူႇ ဢမ်ႇဝူၼ်ႉၸဵၼ်းၸႃးၼၼ်ႉလႄႈသင် ၵွပ်ႈပိူဝ်ႈသင်လႄႈ ပဵၼ်ၸိူင်ႉၼႆ ၵွပ်ႈပိူဝ်ႈၸႂ်ၼႆႉၵေႃႈ မၼ်းဢမ်ႇၸႂ်ႈၶွင်ႁဝ်း။ ဢၼ်မႃးတီႈတွၼ်ႈ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇၼၼ်ႉ ႁဝ်းၵေႃႈမႃးၸဵၼ်းၸႃးတူၺ်းလီလီ။ တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ၼႆႉ ၸႂ်တီႈဢၼ်မၼ်းႁႂ်ႈမိူၼ်ၸႂ်ႁဝ်းၼႆႉ မၼ်းမီးႁႅင်းၼႆၸိူဝ်းႁိုဝ်။ ႁဝ်းတႄႉၵေႃႈ ၶႂ်ႈႁႂ်ႈမိူၼ်ၸႂ်ႁဝ်းယူႇ။ ႁိူၼ်းႁဝ်း လူတ်ႉႁဝ်း ၵႃးႁဝ်း ၽူဝ်ႁဝ်း မေးႁဝ်း ပီႈႁဝ်း ၼွင်ႉႁဝ်း လုၵ်ႈႁဝ်း လၢၼ်ႁဝ်း ပီႈႁဝ်း ၼွင်ႉႁဝ်း ၸိူဝ်းၼႆႉ ၵူၼ်းၼႆႉ မေႃႁဝ်း ၸိူဝ်းၼႆႉ ၶႂ်ႈႁႂ်ႈမိူၼ်ၸႂ်ႁဝ်းသဵင်ႈသဵင်ႈ၊ လုၵ်ႈၼွင်ႉတပႄးႁဝ်း ၸိူဝ်းၼႆႉ ၶႂ်ႈႁႂ်ႈမိူၼ်ၸႂ်ႁဝ်းသဵင်ႈသဵင်ႈ။ ၵွပ်ႈပိူဝ်ႈမၼ်းပဵၼ်လႆႈၼႆလႄႈ ၵွပ်ႈပိူဝ်ႈသင်လႄႈ ပဵၼ်ၸိူင်ႉၼႆ၊ ၵွပ်ႈပိူဝ်ႈဝႃႈ ၸႂ်ၼႆႉ ၵွပ်ႈဝႃႈ ၸႂ်ၶွင်ႁဝ်းၼႆႉ မၼ်းပဵၼ်ဢၼတ်ႉတႃႇ။ ၸင်ႇဝႃႈ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ ၸႂ်ၼႆႉ ဢမ်ႇၸႂ်ႈၶွင်ႁဝ်း ဢၼတ်ႉတႃႇ။ ၵမ်းၼႆႉ ၸဝ်ႈဝတ်ႉပႃႉၼႆႉ ၸင်ႇလႆႈပွင်ႇၸႅင်ႈလႅင်းၸႂ် တီႈဢၼ်ၸႂ်ၼႆႉ ဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ။ မိူဝ်ႈၵူႈပွၵ်ႈ မၼ်းၵေႃႈတိုၵ်ႉဝႃႈပဵၼ်ၶွင်ႁဝ်းၼၼ်ႉၼႃႇ၊ ထၢင်ႇဝႃႈ ၸႂ်ဢၼ်ႁဝ်းဝူၼ်ႉပႆၼႆႉ တိုၵ်ႉပဵၼ်ၶွင်ႁဝ်းၼၼ်ႉၼႃႇ။ ၵူၺ်းၵႃႈ မႃးႁူႉဝႃႈ ဢေႃႈ ၸႂ်ၼႆႉ မၼ်းဢမ်ႇၸႂ်ႈၶွင်ၵဝ်တႄႉလူးၼႆ။ ပေႃးမၼ်းပဵၼ်ၶွင်ၵဝ်တႄႉၼႆ ၵဝ်လူဝ်ႇသင်ႇမၼ်းလႆႈ၊ ၵဝ်လူဝ်ႇၸီႉမၼ်းလႆႈ၊ ၵဝ်လူဝ်ႇဢုပ်ႉပိူင်ႇမၼ်းလႆႈ။ ၵွပ်ႈပိူဝ်ႈဝႃႈ မၼ်းဢမ်ႇၸႂ်ႈၸႂ်ၵဝ်တႄႉၼႆလႄႈ ၵဝ်ထိုင်လႆႈဢုပ်ႉပိူင်ႇၽွင်ႈၵႂႃႇမၼ်းလႆႈ။ ဢေႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ်ၼေႃႈ၊ မၼ်းပဵၼ်ဢၼတ်ႉတႃႇ။ ပေႃးဝႃႈမႃးပွင်ႇၸႅင်ႈလႅင်းၸႂ် တီႈဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇၼႆႉၼႆၵေႃႈ မၼ်းၵေႃႈၸုၼ်ႉၸႂ်ၼၼ်ႉ။ မၢင်ပွၵ်ႈ ႁဝ်းၼင်ႈတြႃးယူႇၼႆၵေႃႈ မိူၼ်ၵၼ်ၼႃႇ၊ ၸႂ်ပေႃးၶႂ်ႈပုတ်းၶႂ်ႈၶၢတ်ႇဢႃႈ၊ ပေႃးၶႂ်ႈတၢႆဢႃႈ၊ ပေႃးတေပုတ်း ပေႃးတေပုတ်း ပဵၼ်ၵမ်းပဵၼ်ၵမ်းဢႃႈ၊ ၸဵပ်းပူၼ်ႉတီႈပူၼ်ႉလိူဝ်ၼၼ်ႉလႄႈ ဢလူဝ်း ပေႃးပဵၼ်တၢၼ်ႇၼႆႉၼႆႉ ၸႂ်တေၶၢတ်ႇဢႃႈယဝ်ႉ၊ တေပုတ်းဢႃႈယဝ်ႉ၊ တေတၢႆဢႃႈယဝ်ႉ ၼႆၵေႃႈ ၸင်ႇမီးမႃးၼၼ်ႉၼႃႇၼေႃႈ။ ၵူၺ်းၵႃႈ မၼ်းပဵၼ်ၸိူင်ႉၼၼ်မႃးၼႆၵေႃႈ ႁဝ်းၵေႃႈတေလႆႈႁတ်းႁတ်းလႆႈလႄႈဝႃႈ ဢမ်ႇၸႂ်ႈၸႂ်ၵဝ်လူး၊ ၶႂ်ႈပဵၼ်ႁိုဝ်ၵေႃႈ ပွႆႇမၼ်းပဵၼ်ဢႃႈ။ ပေႃးမၼ်းပဵၼ်ၸႂ်ၵဝ်တႄႉ ဢၼ်တီႈၵဝ်ၶႂ်ႈလႆႈၶႂ်ႈပဵၼ်ၼႆႉ ႁႂ်ႈမၼ်းတဵမ်တဵမ်ထူၼ်ႈထူၼ်ႈ၊ ႁႂ်ႈႁဝ်းဝၢင်းၸႂ်တူဝ်ၼၼ်ႉ ႁႂ်ႈႁဝ်းၸုၼ်ႉၼႆႉ ယႃႇပေၵူဝ်၊ ၵမ်ႈပေႃးၸုၼ်ႉၵေႃႈတၢႆ မၼ်းတၢႆ၊ ၵိလေႇသ မၼ်းတေတၢႆ။ တူဝ်ႁဝ်းတႄႉ ၸႂ်ႁဝ်းတႄႉ မၼ်းတၢႆ၊ ၵိလေႇသၼၼ်ႉၼႃႇ မၼ်းတေတၢႆ။ လွင်ႈဢၼ်သုၵ်ႉယုင်ႈ လွင်ႈဢၼ်ႁဵတ်းႁႂ်ႈႁဝ်းတုၵ်ႉၶ လွင်ႈႁဵတ်းႁႂ်ႈႁဝ်းမီးလွင်ႈတၢင်းၶီၸႂ် မွင်ၸႂ် ၸႂ်ဢမ်ႇလီ ၸႂ်ႁုၵ်ႉ ၸႂ်ႁၢႆႉ ငုတ်းငိတ်း ယူႇယၢပ်ႇ ၶိုၼ်ႈၶၼ်ႈၶၢၼ်ၸႂ် ၸႂ်ၸႃႉ ၸႂ်ဢမ်ႇလီ ၸိူဝ်းၼၼ်ႉ မၼ်းတေႁၢႆ။ ပေႃးႁဝ်းဝၢင်းလႆႈၵေႃႈ ပေႃးဢမ်ႇဝၢင်းလႆႈၵေႃႈ ယင်းတိုၵ်ႉတေတုၵ်ႉၶဢဝ်ဢႃႈ။ မၢင်ပွၵ်ႈ ထိုင်ၶိုၼ်းၵေႃႈ ဢမ်ႇၸၢင်ႈလပ်းဢႃႈ။ ပႆဝူၼ်ႉၸဵၼ်ၸႃ လွင်ႈၵေႃႉၼႆႉၵေႃႉၼၼ်ႉ မႆႈၸႂ်လုၵ်ႈ မႆႈၸႂ်လၢၼ် မႆႈၸႂ်ငိုၼ်းၸႂ်ၶမ်း ပိူၼ်ႈယိုမ်းပၢႆးလႄႈသင် ႁဝ်းထုၵ်ႇၼီႈပိူၼ်ႈလႄႈသင် ၸိူဝ်းၼႆႉၵေႃႈ ပဵၼ်ဢၼ်မႆႈသဵင်ႈသဵင်ႈၼႃႇ။ မၢင်ပွၵ်ႈ ထိုင်ၶိုၼ်းၵေႃႈ ၶိုၼ်းလွၵ်ႇလွၵ်ႇလၢႆလၢႆၵေႃႈ ဢမ်ႇၸၢင်ႈလပ်းၸၢင်ႈၼွၼ်းၵေႃႈမီးဢႃႈ။ ၵမ်ႈၼမ်ၼႆႉ ၶွၼ်ႈၼႆႉ မၢင်ပွၵ်ႈ ၼွၼ်းသိုဝ်ႈၵေႃႈ ဢမ်ႇၸၢင်ႈလပ်းဢႃႈ။ ထိုင်ၶိုၼ်းဢႃႈ ပေႃးပဵၼ်မႆႉၵႄႇၼႆႉ ပဵၼ်ရူၵ်ႈႁူဝ်ၶႆႈၼၼ်ႉၼႃႇ။ ဢၼ်ၼႆႉၵေႃႈ ပိူဝ်ႈသင် ၼႆႉၵေႃႈ ပိူဝ်ႈတုၵ်ႉၶၸႂ်ၼႃႇ။ ပေႃးဢမ်ႇၶႂ်ႈတုၵ်ႉၶၸႂ်ၼႆၵေႃႈ တေလႆႈႁတ်းႁတ်းႁၢၼ်ႁၢၼ်ဝႃႈ ၸႂ်တီႈမၼ်းပဵၼ်ယူႇမိူဝ်ႈလဵဝ်ၼႆႉ မၼ်းဢမ်ႇၸႂ်ႈၶွင်ၵဝ်။ ပေႃးမၼ်းပဵၼ်ၶွင်ၵဝ်ၼႆ မၼ်းဢမ်ႇလူဝ်ႇၶၢၼ်ၸႂ် မၼ်းဢမ်ႇလူဝ်ႇတုၵ်ႉၶၸႂ် မၼ်းဢမ်ႇလူဝ်ႇၶီၸႂ်မွင်ၸႂ်သင် မၼ်းလူဝ်ႇသပၢႆးၸႂ်ၼႆႉ။ ဢၼ်ၼႆႉ ႁဝ်းၵေႃႈ ႁဵတ်းၸိူင်ႉၵေႃႈယဝ်ႉဢႃႈ၊ ႁဝ်းၵေႃႈ ဢဝ်လွၵ်းလၢႆးဢၼ်ၼႆႉလႄႈ ဝၢင်းၸႂ်တူဝ်ၼႆႉဝႃႈ မၼ်းပဵၼ်ၶွင်ၵဝ် ဢၼတ်ႉတ။ ပေႃးပဵၼ်ၼၼ်မႃးၼႆၵေႃႈ ႁဝ်းၵေႃႈ တေပဵၼ်ၼွင်ႉၸဝ်ႈဝႃးပႃႉ ပေႃးႁဝ်းႁဵတ်းလႆႈၵေႃႈ။ ၵမ်းၼႆႉ ၸဝ်ႈဝႃးပႃႉ လႆႈထွမ်ႇယိၼ်းၼႆယဝ်ႉၼႆၵေႃႈ တေႃႇပဵၼ်ၵမ်းလဵဝ်ၵၼ်သၢမ်မၢၵ်ႇ ၵွပ်ႈပိူဝ်ႈလႆႈပဵၼ်ၽြႃးသေႃးတႃႇပၼ်ႇဝႆႉ ဢွၼ်တၢင်းယဝ်ႉၼႆလႄႈ ၶိုၼ်ႈၵမ်းလဵဝ်ၵၼ်ၼႃႇ။ ၵမ်းၼႆႉ သၵတႃႇၵႃႇမီႇမၵ်ႉ သၵတႃႇၵႃႇမီႇၽူၼ် ဢၼႃႇၵႃႇမီႇမၵ်ႉ ဢၼႃႇၵႃႇမီႇၽူၼ် ဢရထမၵ်ႉ ဢရထၽူၼ်ၼႆၵေႃႈ တေႃႇပဵၼ်ၽြႃးဢရႁၼ်ႇၸဝ်ႈ ၵိူတ်ႇၶိုၼ်ႈမႃး ထႅင်ႈသူၼိုင်ႈ ထႅင်ႈတွၼ်ႈၼိုင်ႈ။ ၵမ်းၼႆႉ ၸဝ်ႈၽတ်ႉတိယၼႆႉ ၼႆၵေႃႈ ပွင်ႇၸႅင်ႈလႅင်းၸႂ် တီႈၸႂ်ၼႆႉ ၼႆၵေႃႈ မၼ်းၸဝ်ႈၵေႃႈ တွၵ်ႇပဵၼ်ၽြႃးသေႃးတႃႇပၼ်ႇပႆ မိူၼ်ၼင်ႇၸဝ်ႈမႁႃႇၼၢမ်းၼၼ်ႉ ၼႆၵေႃႈ တွၵ်ႇပဵၼ်လွင်ႈသေႃးတႃႇပၼ်ႇပႆ မိူၼ်ၸဝ်ႈဢသၸ်ႉၸီႇၼႆႉ ၼႆၵေႃႈ ယင်းပႆႇပဵၼ်သင်တိူဝ်ႉ။ ၵွပ်ႈပိူဝ်ႈၸိူင်ႉၼၼ်ၼႆလႄႈ ၸင်ႇဝႃႈ ၼႂ်းဢၼတ်ႉတလၵ်ႉၶၼသုတ်ႈ ဢၼ်ႁဝ်းႁဵတ်းယူႇမိူဝ်ႈလဵဝ်ၼႆႉ ပုတ်ႉထၸဝ်ႈႁဝ်းၵေႃႈ ႁေႃးတႄႇတေႇသၼႃႇထမ်းဝႃႈ ရူႇပၶၼ်ႇထႃႇ ဢၼတ်ႉတႃႇ တူဝ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း ဢၼတ်ႉတႃႇ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း ဢၼတ်ႉတႃႇ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇ၊ ၸဵပ်းၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း ဢၼတ်ႉတႃႇ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ ၸဵပ်းတီႈမၼ်းပႆယူႇတီႈၵဝ်တီႈလဵဝ်ၼၼ်ႉၼႆႉၵေႃႈ ဢမ်ႇၸႂ်ႈၶွင်ႁဝ်း ဢၼတ်ႉတႃႇ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ၊ တီႈမၼ်းလႅၵ်ႈလၢႆႈၶၢႆႉပႆယူႇ ၵိူတ်ႇၵိူတ်ႇလပ်းလပ်း ၼၼ်ႉၵေႃႈ ဢမ်ႇၸႂ်ႈၶွင်ႁဝ်း ပဵၼ်ဢၼတ်ႉတႃႇ။ ဢၼ်ၼႆႉၵေႃႈ ႁဝ်းၵေႃႈ တေသပ်းလႅင်း ဢၼ်လိုၵ်ႉလိုၵ်ႉမၼ်းပႆ တင်ႈတႄႇဝၼ်းမိူဝ်ႈၽုၵ်ႈပႆ တင်ႈတႄႇဝေႇတၼႃႇၼႆႉသင် သၺ်ႇၺႃႇၼႆႉသင် သင်ႇၶႃႇရၼႆႉသင် ဢၼ်ၼႆႉ ႁဝ်းၵေႃႈဢဝ်ပိူၵ်ႇမၼ်းၵွၼ်ႇ ၵွပ်ႈပိူဝ်ႈဝၼ်းမိူဝ်ႈၼႆႉ ၵွပ်ႈပိူဝ်ႈႁဝ်းယိူင်းဢၢၼ်းထိုင် ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇၼႆႉလႄႈ ယိုၼ်းယၼ်ၸႂ်ပဵၼ်လၵ်းၼၼ်ႉၼႃႇၼေႃႈ။ ၵွပ်ႈပိူဝ်ႈၸႂ်ၼႆႉပဵၼ်ႁူဝ်ငဝ်ႈ ၸႂ်ၼႆႉပဵၼ်ႁူဝ်ပူႇ ၵွပ်ႈပိူဝ်ႈသင်ၵေႃႈ မၼ်းလုၵ်ႉမႃးတီႈၸႂ်ၼႆႉသဵင်ႈသဵင်ႈ ၸႂ်ၼႆႉမၼ်းပဵၼ်ၼႃႇမထမ်း တႄႇဝႃႈ ဢၼ်လႂ်တီႈမၼ်းပုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ၼႆႉၵေႃႈ ႁဝ်းဝၢင်းတီႈၸႂ်ၼၼ်ႉ။ တႄႇဝႃႈ ပေႃးဝႃႈမၼ်းၸဵပ်းမႃးယဝ်ႉ မၼ်းတုၵ်ႉၶမႃးယဝ်ႉ ၼႆႉၵေႃႈ ၸႂ်ၼႆႉမၼ်းၸင်ႇတေၼိမ်မႃး။ ပေႃးမၼ်းယင်းၸဵပ်း ယင်းႁၼ်ၸဵပ်း ႁၼ်တုၵ်ႉၶၼႆႉ ၸႂ်ၼႆႉမၼ်းပိဝ်တိၵ်းတိၵ်းဢႃႈ။ ဢၼ်ၼႆႉ ႁဝ်းၵေႃႈတေမႃးသပ်းလႅင်းၸႂ် ႁႂ်ႈမၼ်းၵႂၢင်ႈႁႂ်ႈဢိတ်း။ ပေႃးမႃးၸဵၼ်းၸႃးတူၺ်းၸႂ်တႄႉၼႆႉ မၼ်းဢဝ်ဢမ်ႇယူႇ၊ ဢဝ်ၵႃႈသေႃးလၢႆမၢၵ်ႇထႅပ်းဝႆႉၵေႃႈဢမ်ႇယူႇ၊ ဢဝ်ၶွၵ်ႇလဵၵ်းၶင်ဝႆႉၵေႃႈဢမ်ႇယူႇ။ ၸႂ်တူဝ်ၼႆႉ မၼ်းဝႆးၼႃႇ၊ ၶင်တူဝ်လႆႈ မၼ်းၶင်ၸႂ်လႆႈ ပိူၼ်ႈဝႃႈၼၼ်။ မတ်ႉတူဝ်လႆႈ မၼ်းမတ်ႉၸႂ်လႆႈ ဝႃႈၼၼ် ပဵၼ်ၸိူင်ႉၼၼ်။ ၵွပ်ႈပိူဝ်ႈသင်ၼႆ ဢဝ်သင်ပဵၼ်ႁဵတ်ႇမၼ်းၼႆ ၼႂ်းမိူင်းသႃႇဝတ်ႉထိၼၼ်ႉ ၵွပ်ႈပိူဝ်ႈမီးၶွၼ်ႈၸူၼ် ၶွၼ်ႈလၵ်ႉ ၶဝ်ႈပႆတီႉယၢပ်ႇမႃးၼႆႉ။ ဢၼ်ၼႆႉ ၸဝ်ႈသင်ႇၶၶဝ် သမ်ႉပႆပိၼ်ႇၼိပၢတ်ႇၼႆႉလႄႈ ပႆႁၼ်သႂ်ႇ ၶွၼ်ႈၸူၼ် တီႈဢဝ်သၢႆၸိူၵ်ႈမတ်ႉၶဝ် ဢဝ်ၵႃႈသေႃးထႅပ်းတိၼ်ၶဝ် ထႅပ်းၶႃၶဝ် ဢဝ်ၵွင်ႈၶေႃးၶဝ် ၸိူင်ႉၼၼ် မတ်ႉၶဝ်ဝႆႉယဝ်ႉလႄႈ ၶဝ်ၵေႃႈပႆႁၼ် ဢေႃႈ ၶွၼ်ႈၼႆႉ ႁဵတ်းလီၼႆႉ ပဵၼ်ၸိူင်ႉၼႆၼေႃႈ၊ ပိူၼ်ႈလႆႈတီႉလႆႈမတ်ႉလႆႈယၢပ်ႇ ဢမ်ႇလွတ်ႈလႅဝ်း ဢမ်ႇထၢင်ႇႁၢင်ႇ ဢမ်ႇမီးသြႃႇၼၼ်ႉၼႃႇ ၶဝ်မႃးဢုပ်ႇၵၼ်ၼႆႉ ဢူဝ်ႈ ပေႃးလႆႈတွၵ်ႇၶွၵ်ႈတွၵ်ႇၶင်ၼႆႉ ဢမ်ႇမီးသြႃႇလူးၼႆႉ ဢမ်ႇလွတ်ႈလႅဝ်းလူးၼႆႉ ဢမ်ႇထၢင်ႇႁၢင်ႇလူး။ ၶဝ်ၵေႃႈဢုပ်ႇၵၼ် ပုတ်ႉထၸဝ်ႈၶဝ်မႃးၶိုၼ်းယိၼ်း ၵေႃႈဢုပ်ႇသင်ၵၼ်ၼႆႉ ဢေႃႈ ၶဝ်ပႆႁၼ် ၵူၼ်းႁဵတ်းၽိတ်းဢုပတေႇၵူတ်းမၢႆၼၼ်ႉၼႆႉ ပိူၼ်ႈမတ်ႉၶဝ် ပိူၼ်ႈဢဝ်ၵႃႈသေႃးထႅပ်းမိုဝ်းထႅပ်းၶႃၶဝ် ၶဝ်ၼႆႉမီးသြႃႇ ၵွပ်ႈပိူဝ်ႈႁဵတ်းၵၢၼ်မိူၵ်ႈတုၸရိူၵ်ႈၼႆလႄႈ ၶဝ်လႆႈထုၵ်ႇၶင်ဝႆႉယဝ်ႉ ဢမ်ႇၸၢင်ႈပႆတၢင်းလႂ်ယဝ်ႉ။ ဢၼ်ၼၼ်ႉယင်းလီၵူဝ်ဝႃႈ ၸဝ်ႈဝႃႈ ဢၼ်မတ်ႉဝႆႉၼႆႉ မတ်ႉၸိူင်ႉၼၼ်ၵူၺ်းဝႃႈ ဢၼ်လီၵူဝ်ၼႃႇၼႆႉ ဢၼ်ၸႂ်ၼႆႉ မတ်ႉဢမ်ႇလႆႈဝႃႈ ဢဝ်ၵႃႈသေႃးထႅပ်းဝႆႉၵိုဝ်းၵေႃႈယဝ်ႉ ၶင်ၶွၵ်ႈဝႆႉပဵၼ်လႆ ၸၼ်ႉလႆထၢပ်ႇၵေႃႈ ဢမ်ႇၶင်လႆႈဝႃႈ ၸႂ်ၼႆႉလီၵူဝ်လိူဝ်သေ ပိူၼ်ႈၶင်တူဝ်ဝႃႈ။ ၸွင်ႇဝႃႈတူဝ်ၼႆႉမၼ်းၵႃႈႁိုဝ်ဝႃႈ ၸႂ်ၼႆႉ ဢယေးယႂ်ႇလိူဝ်ပိူၼ်ႈဝႃႈ ၸွင်ႇဝႃႈႁဝ်းလႆႈမႃးၽိုၵ်းၸႂ်ၼႃႇ မိူဝ်ႈလဵဝ်ၼႆႉ ႁဝ်းမႃးတိုဝ်းပတိပတ်ႉၵၼ် ၵၼ်ၼႆႉ ႁဝ်းၽိုၵ်းၸႂ်ၼၼ်ႉၼႃႇ ၽိုၵ်းၸႂ်ၸိူင်ႉႁိုဝ်ၼႆ ႁဝ်းလူဝ်ႇၽိုၵ်းဝႆႉ ဝၼ်းၼႃႈထႃႈပၢႆမႃး ပေႃးႁဝ်းတေဝႃႈ ဢွၵ်ႇသွပ်ႇၵေႃႈ သမ်ႉလီၼေႃႈ။ ပေႃးမႃးၼင်ႈၽႃႇဝၼႃႇယဝ်ႉၼႆၵေႃႈ မၼ်းၵေႃႈ ၶဝ်ႈၸႂ်တိတ်းလုၵ်ႈ မႆႈၸႂ်လုၵ်ႈ မႆႈၸႂ်လၢၼ် လုၵ်ႈၵေႃႈဢမ်ႇပေႉတူဝ် လၢၼ်ၵေႃႈဢမ်ႇပေႉတူဝ် လုၵ်ႈယူႇတီႈၵႆ လၢၼ်ယူႇတီႈၵႆ ပဵၼ်ႁူင်ႇၶဝ် မႆႈၸႂ်ၶဝ် ႁႃငိုၼ်းႁႃၶမ်းမႃးၵေႃႈ ဢမ်ႇယွမ်းၸႂ်ႉယွမ်းၸၢႆႇ ၵဵပ်းဝႆႉၵူဝ်လုၵ်ႈ ဢမ်ႇလႆႈယူႇလႆႈသဝ်းမိူၼ်ပိူၼ်ႈ ဢမ်ႇလႆႈၵိၼ်လႆႈဝႃႇမိူၼ်ပိူၼ်ႈ မႆႈၸႂ်ၶဝ်ယူႇၼၼ်ႉၼႃႇ။ တီႈၼႆႈၵေႃႈၸၢင်ႈမီး။ ၵေႃႈၼႆ ပေႃးႁဝ်းမႃးၸဵၼ်းၸႃးတူၺ်းလီလီၼႆႉ ႁဝ်းၸဵၼ်းၸႃး ႁဝ်းမႆႈၸႂ်ဢၼ်လႂ်ၵေႃႈယဝ်ႉ မၼ်းၸႂ်ႈတီႈယူႇၸွမ်းႁဝ်းတလွတ်ႇ မၼ်းၵေႃႈဢမ်ႇၸႂ်ႈတီႈၸွႆႈႁဝ်းလႆႈတႄႉ။ ႁဝ်းၵေႃႈၸဵၼ်းၸႃးဝူၼ်ႉ တိုၵ်ႉတိုၵ်ႉမၼ်းၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ် ၵဝ်ပဵၼ်လႆႈၵိုဝ်းၵေႃႈ ၵဝ်ၵေႃႈႁဵတ်းပႆၵၼ်ၼၼ်ႉ။ ပေႃးမၼ်းတေလိူဝ်ဝႃႈလိူဝ်ႁႅင်းၵေႃႈ ၵဝ်ၵေႃႈတေဢမ်ႇႁဵတ်းဢႃႈ မၼ်းတေပဵၼ်တၢင်းတုၵ်ႉၶၼႆ။ ဢၼ်ႁဝ်းပဵၼ်ပေႃႈပဵၼ်မႄႈၼၼ်ႉ ႁဝ်းၵိူတ်ႇၶဝ်ႈမႃးယဝ်ႉ မီးလၵ်ႉၶၼႃႇ 32 တဵမ်ထူၼ်ႈယဝ်ႉ။ ဢၼ်ၼႆႉလႄႈဝႃႈ ပုၼ်ႈၽွၼ်းပေႃႈမႄႈၼႆႉယဝ်ႉဢႃႈ။ ဢၼ်လီဢၼ်ၽၢၼ်ၼႆႉၵေႃႈ ၶဝ်လူဝ်ႇမေႃႁဵတ်းမေႃႁႃဢဝ်ၵူၺ်းဢႃႈ။ ၼႆႉ မဵဝ်းပေႃႈမႄႈဢၼ်ဝႃႈတႄႉ လုၵ်ႈဝႃႈငၢႆႈၵေႃႈ သမ်ႉပေႃးလႆႈမႆႈၸႂ်၊ ပိူဝ်ႈဝႃႈ လုၵ်ႈဢၼ်ဝႃႈယၢပ်ႇလိူဝ်ၵမ်း သမ်ႉမႆႈၸႂ် မၼ်းပႄႉတူဝ်ၼၼ်ႉၼႃႇၼေႃႈ။ ဢၼ်ၼႆႉၵေႃႈ ၸၢင်ႈမီးၼႆႉ ပေႃးဝႃႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼႆႉၵေႃႈ ႁဝ်းၵေႃႈတႅပ်းတတ်းတီႈၸႂ်ဢွၼ်တၢင်းဢႃႈ၊ ႁဝ်းယႃႇပေလၢတ်ႈဢွၵ်ႇသွပ်ႇမၼ်း။ ဢေႃႈ ၵမ်းလိုၼ်းသုတ်းမႃးတႄႉၵေႃႈ မၼ်းၵေႃႈဢမ်ႇၸႂ်ႈၶွင်ၵဝ်ဢႃႈ၊ ပေႃးၵဝ်ဢမ်ႇၽၢတ်ႇမၼ်းဢွၼ်တၢင်း မၼ်းသမ်ႉတေၽၢတ်ႇၵဝ်ဢွၼ်တၢင်းၼင်ႇၵဝ်ႇဢႃႈ။ တိူၵ်ႈတိူၵ်ႈမၼ်းမႃးၼႆႉၵေႃႈ မၼ်းမီးၶႃမီးမိုဝ်းၵေႃႈ မၼ်းတေမေႃ တိူၵ်ႈတိူၵ်ႈမၼ်းႁဵတ်းၵၢၼ်သင်ၵေႃႈ ပႆဢဝ်ၵွၵ်းလႄႈ ယွၼ်းၵိၼ်ပိူၼ်ႈၵေႃႈလႆႈလူး လူဝ်ႇဝႆႉၸႂ်ၸိူင်ႉၼႆၵမ်းၼိုင်ႈ။ ဢၼ်ၼႆႉတိူၵ်ႈတိူၵ်ႈမၼ်းၼႆႉဝႃႈ ၶႃၵေႃႈလီ မိုဝ်းၵေႃႈလီယူႇတူဝ် ၵေႃႈဢမ်ႇမေႃႁဵတ်းၵၢၼ် ၶၢၼ်ႉႁဵတ်းၵၢၼ်ၵေႃႈ မၼ်းဢိုပ်းၼင်ႇၵဝ်ႇၵႃႈၼႆႉ ပႆယွၼ်းၵိၼ်ပိူၼ်ႈၵေႃႈ ပိူၼ်ႈတေပၼ်ယူႇ တေႁိုဝ်ယူႇ မၼ်းဢိုပ်း မၼ်းၵေႃႈၵူဝ်တၢႆမိူၼ်ၵၼ်ယူႇဢႃႈ။ ဝႆႉၸႂ်ၸိူင်ႉၼႆၵမ်းၼိုင်ႈ တီႈတႄႉႁဝ်းဢမ်ႇၸၢင်ႈႁဵတ်းၸိူင်ႉၼၼ်ၼႃႇ။ မၢင်မဵဝ်းမၢင်ၸိူဝ်းၼႆႉ ႁဝ်းပႆမႆႈၸႂ်ၵေႃႈ မႆႈလွၵ်းမႆႈလၢႆး သမ်ႉပဵၼ်ယေႃးၵႃႇယွၼ်ႉမၼ်းထႅင်ႈ တုၵ်ႉၶယွၼ်ႉမၼ်းထႅင်ႈ။ ယူႇလၢႆမၢင်ၸိူဝ်းမၢင်မဵဝ်းၵေႃႈ ႁဝ်းလူဝ်ႇမေႃၽိုၵ်းဝၢင်းၵွၼ်ႇ။ မိူၼ်ႁဝ်းမႃးၼင်ႈၽႃႇဝၼႃႇၼႆႉ ႁဝ်းမႆႈၸႂ်ဢၼ်လႂ်ၼႆၵေႃႈ ႁဝ်းယွမ်းၸုၼ်ႉတူၺ်းလူး။ မႆႈၸႂ်ၽူဝ်ၵေႃႈလီ မႆႈၸႂ်မေးၵေႃႈလီ မႆႈၸႂ်လုၵ်ႈၸႂ်လၢၼ်ၵေႃႈလီၼႆႉ ႁဝ်းၵေႃႈၸဵၼ်းၸႃးတူၺ်းလီလီ။ ၵိူတ်ႇမႃးၵေႃႈ ၶဝ်ဢမ်ႇၸႂ်ႈတီႈမႃးၸွမ်းႁဝ်းၼေႃႈ၊ ၽႂ်ၵေႃႈဢမ်ႇမႃးၸွမ်းႁဝ်း ႁဝ်းၵေႃႈမႃးႁင်းၵူၺ်းႁဝ်းသေၼႆႉ ပိူၼ်ႈၵေႃႈဢမ်ႇႁွင်ႉႁဝ်းမႃး၊ မၼ်းမႃးၸွမ်းၵမ်ႁဝ်း တီႈႁဝ်းလႆႈႁဵတ်းဝႆႉၼႆႉၼႃႇ။ ထိုင်တီႈတၢႆပႆၼႆႉၵေႃႈ ဢမ်ႇမီးၽႂ်တေတၢႆၸွမ်းႁဝ်း ႁၵ်ႉၵၼ်ၶိုၼ်းၵေႃႈ ယင်းၵေႃႈ ပိူၼ်ႈတေဢမ်ႇႁႂ်ႈႁဝ်းပႆတႄႉ ႁဝ်းၵေႃႈႁႂ်ႈမၼ်းပေႃးဝူၼ်ႉသင်ၵေႃႈ ႁႂ်ႈမၼ်းပေႃးထိုင်သုတ်းသုတ်းဢႃႈ ဝူၼ်ႉၼႂ်းၸႂ်ႁဝ်းဝႃႈ ယႃႇပေပႆလၢတ်ႈဢွၵ်ႇသွပ်ႇ။ ၵမ်းပေႃးလၢတ်ႈဢွၵ်ႇသွပ်ႇ မၼ်းၶႅမ်ႉ။ တွင်းဝႃႈ ႁဝ်းမႃးၽိုၵ်းၸႂ်ဝႆႉၼၼ်ႉၼႃႇ။ ဢၼ်လႂ်တီႈႁဝ်းမႆႈၸႂ် ႁဝ်းတေလႆႈၸဵၼ်းၸႃး ဢေႃႈ ၵိူတ်ႇမႃးၵေႃႈ ဢမ်ႇပႃးသင်မႃး၊ ပႆၵေႃႈ ဢမ်ႇပႃးသင်ပႆ၊ လိူဝ်သေၵၢၼ်လီၼႆႉ ဢၼ်တေပႆၸွမ်းႁဝ်းၼႆႉ ႁႂ်ႈႁဝ်းလႆႈယုမ်ႇတီႈၼႆႈ။ ၵွပ်ႈပိူဝ်ႈပဵၼ်ၵူၼ်းၸၢဝ်းပုတ်ႉထသႃႇသၼႃႇၼႆႉ ပုတ်ႉထၸဝ်ႈၵေႃႈသွၼ်ဝႆႉဝႃႈ ႁႂ်ႈယုမ်ႇ ႁဵတ်းလီၵေႃႈလႆႈလီဢႃႈ ႁဵတ်းႁၢႆႉၵေႃႈလႆႈႁၢႆႉဢႃႈ။ ဢမ်ႇၸႂ်ႈဝႃႈ ႁဵတ်းႁၢႆႉလႆႈလီ ႁဵတ်းလီလႆႈႁၢႆႉ ဢမ်ႇၸႂ်ႈ။ ၶိုဝ်းလႆႈမီးလွင်ႈတၢင်းယုမ်ႇဢၼ်ၼႆႉဝႃႈ။ တႄႉပေႃးၸၼ်ၼၼ်ႉ တီႈဢၼ်ႁဝ်းလႆႈမႃးတိုဝ်းပတိပတ်ႉၵမ်ၵၼ်ၼႆႉၼႆႉၵေႃႈ ပိူဝ်ႈႁဝ်းမႃးႁႃဢၼ်ၸႅတ်ႈဢၼ်တႄႉ ႁွင်ႉဝႃႈ သၸ်ႉၸႃႇ တီႈဢၼ်မၼ်းမီးတႄႉပဵၼ်တႄႉၼႆႉ သၸ်ႉၸႃႇၼၼ်ႉဝႃႈၼၼ်ႉ။ ၵွပ်ႈပိူဝ်ႈ ပေႃးႁဝ်းထွမ်ႇတၢင်းၼွၵ်ႈတူၺ်းၼႆႉ ၵႃႈၸူဝ်ႈမၼ်းတေထဝ်ႈၵေႃႈ ဢမ်ႇငၢႆႈငၢႆႈလူးၼေႃႈ၊ ၵႃႈၸူဝ်ႈမၼ်းတေပဵၼ်ၵေႃႈ ဢမ်ႇငၢႆႈငၢႆႈ၊ ၵႃႈၸူဝ်ႈမၼ်းတေတၢႆၵေႃႈ ဢမ်ႇငၢႆႈငၢႆႈလူး၊ မၼ်းၸႂ်ႉဝေးလႃးၶၢဝ်းယၢမ်း ပဵၼ် 10 ပဵၼ် 20 ပီၼႃႇ။ ၵူၺ်းၵႃႈ ဢၼ်မၼ်းၸႅတ်ႈလိူဝ်သေၼေႃႈ မႃးၼင်ႈယူႇမိူဝ်ႈလဵဝ်ၼႆႉ ဢမ်ႇဝႃႈၵူၼ်းထဝ်ႈ ဢမ်ႇဝႃႈၵူၼ်းၼုမ်ႇ ဢမ်ႇဝႃႈၽူႈယိင်းၽူႈၸၢႆး ဢမ်ႇဝႃႈတုၵ်ႉၶ ဢမ်ႇဝႃႈမႄႈၶၢဝ်ႁဝ်းၼႆႉၵေႃႈ ႁၼ်ၵူႈၵေႃႉၼႆႉ ၸဵပ်း တုၵ်ႉၶ ဢၼ်ၸႅတ်ႈၸၢင်ႇ လိူဝ်ၼႆႉၵေႃႈ ဢမ်ႇမီးယင်းထႅင်ႈဢႃႈ။ ဢၼ်ၸဵပ်းယူႇ တုၵ်ႉၶယူႇမိူဝ်ႈလဵဝ်ၼႆႉ မီးၵၼ်ၵူႈၵေႃႉ ၸဵပ်းၵၼ်ၵူႈၵေႃႉ။ တႄႇဝႃႈ တီႈဢၼ်ႁဝ်းႁၼ်ယူႇမိူဝ်ႈလဵဝ်ၼႆႉ မၼ်းပဵၼ်ဢၼ်ၸႅတ်ႈ၊ ၸဵပ်းတီႈမၼ်းပေႃႇၵိူတ်ႇၶိုၼ်ႈမႃးတီႈတူဝ်ၼႆႉၵေႃႈ ပဵၼ်ဢၼ်ၸႅတ်ႈ၊ ပေႃႇမႃးတီႈၸႂ်ၼႆႉၵေႃႈ ပဵၼ်ဢၼ်ၸႅတ်ႈ၊ ဢၼ်ၸဵပ်းပႆတၢင်းၼိူဝ်ႉတၢင်းတူဝ်ၼႆႉၵေႃႈ ပဵၼ်ဢၼ်ၸႅတ်ႈမၼ်းၼႃႇ။ ဢၼ်ၸႅတ်ႈၼႆႉ ပဵၼ်သင်ၼႆ ပဵၼ်တုၵ်ႉၶသၸ်ႉၸႃႇ တုၵ်ႉၶတီႈမီးတႄႉ။ ဢၼ်ႁဝ်းတူၺ်းတၢင်းၼွၵ်ႈၼႆႉ ႁဝ်းဢမ်ႇယုမ်ႇဝႃႈႁဝ်းထဝ်ႈ၊ ႁဝ်းၵေႃႈတိုၵ်ႉဝႃႈႁဝ်းၼုမ်ႇတိၵ်းတိၵ်းၼၼ်ႉၼႃႇ၊ ၼႂ်းၸႂ်ႁဝ်းလိုၵ်ႉလိုၵ်ႉတႄႉ ႁဝ်းဝႃႈႁဝ်းဢမ်ႇထဝ်ႈတိူဝ်ႉ။ ပိူၼ်ႈဝႃႈႁဝ်းယေႃးၵႃႇၼႆႉၼမ် ႁဝ်းၵေႃႈဢမ်ႇယုမ်ႇဝႃႈႁဝ်းပဵၼ်ယေႃးၵႃႇၼမ်။ ပိူၼ်ႈဝႃႈႁဝ်းတေတၢႆ ႁဝ်းၵေႃႈဢမ်ႇပႆႇၶႂ်ႈတၢႆတိူဝ်ႉ။ ပေႃးဢဝ်ၼႂ်းၸႂ်လိုၵ်ႉလိုၵ်ႉဝႃႈၼႆႉ ၵေႃႈၼႆၵေႃႈ ဢမ်ႇပႆႇၶႂ်ႈယွမ်းထဝ်ႈ၊ ယင်းတိုၵ်ႉဝႃႈၶႂ်ႈၼုမ်ႇတိၵ်းတိၵ်းၼၼ်ႉၼႃႇ။ ပေႃးမီးယၢမ်းၼုမ်ႇၵေႃႈ ယင်းမီးတီႈၼႆႈ ၶႂ်ႈပႆသိုဝ်ႉၵိၼ် ဢၼ်မၼ်းၼုမ်ႇၼႃႇ။ မၼ်းပဵၼ်ယူႇ ပေႃးမီးတီႈၼႆႈ ၶႂ်ႈပႆသိုဝ်ႉ ၼင်ႇႁိုဝ်လႄႈ ယေႃးၵႃႇတေဢမ်ႇမီးၼၼ်ႉ။ ပေႃးပိူၼ်ႈဝႃႈ ယၢမ်းတၢႆၼႆႉ မီးတီႈၼႆႈၵေႃႈ ႁဝ်းၵေႃႈတေပႆၶၢႆလႄႈ သိုဝ်ႉဢဝ်မူတ်းမူတ်းဢႃႈ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈယင်းပႆႇၶႂ်ႈထဝ်ႈ ပႆႇၶႂ်ႈပဵၼ် ပႆႇၶႂ်ႈတၢႆၼၼ်ႉ။ ၵူၺ်းၵႃႈ လၢႆးမၼ်းမီးယူႇဝႃႈ ယႃႈတီႈဢၼ်ထဝ်ႈဢမ်ႇပဵၼ်တၢႆၼႆႉ ပဵၼ်သင်ၼႆ ပဵၼ်ဢၼတ်ႉတဝႃႈ။ ဢၼ်ႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်သင် ပဵၼ်ဢတ်ႉတဝႃႈ။ ပေႃးႁဝ်းယင်းတိုၵ်ႉၸႂ်တိတ်း ၸႂ်ၸပ်း ၸႂ်ပဵၼ်ယူႇၼႆႉ တေလႆႈတၢႆတိၵ်းတိၵ်းဢႃႈ တေလႆႈပဵၼ်တိၵ်းတိၵ်းဢႃႈ ၵိူတ်ႇပဵၼ်သင်ၵေႃႈ တေလႆႈထဝ်ႈ လႆႈပဵၼ် လႆႈတၢႆတိၵ်းတိၵ်းဢႃႈ။ ပေႃးႁဝ်းယင်းႁၵ်ႉတူဝ်ၵူဝ်တၢႆယူႇလႄႈ ၸႂ်တိတ်း ၸႂ်ၸပ်း ၸႂ်ပဵၼ်ယူႇလႄႈ ဢၼ်ၼႆႉ ပေႃးႁဝ်းဢမ်ႇႁၵ်ႉတူဝ်ၵူဝ်တၢႆၼႆတႄႉၵေႃႈ မၼ်းပဵၼ်ယႃႈတီႈဢမ်ႇထဝ်ႈ ယႃႈတီႈဢမ်ႇပဵၼ် ယႃႈတီႈဢမ်ႇတၢႆဝႃႈ။ ဢၼတ်ႉတၼႆႉ ပွင်ႇဝႃႈ ဢမ်ႇထဝ်ႈ ဢမ်ႇပဵၼ် ဢမ်ႇတၢႆဝႃႈ။ ပေႃးႁဝ်းမေႃဝၢင်းလႄႈၵေႃႈ ႁဝ်းၵေႃႈတေဢမ်ႇထဝ်ႈဝႃႈ။ မၼ်းၶႂ်ႈၸဵပ်းၵေႃႈၸဵပ်း ၶႂ်ႈၵွၼ်ႇၵေႃႈၵွၼ်ႇ ၶႂ်ႈၶိုၼ်ႈၵေႃႈၶိုၼ်ႈ။ တူဝ်ၼႆႉ မၼ်းဢမ်ႇၸႂ်ႈၶွင်ၵဝ်လူး ၼႆဝႃႈ။ ၸႂ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ်လူး၊ ၸဵပ်းၼႆႉၵေႃႈ ဢမ်ႇၸႂ်ႈၶွင်ၵဝ်လူးဝႃႈ။ ပေႃးႁဝ်းမေႃၸဵၼ်ႇၸႃႇဝူၼ်ႉၸိူင်ႉၼႆၵေႃႈ ႁဝ်းတေလႆႈယႃဢမ်ႇထဝ်ႈဝႃႈ၊ ႁဝ်းတေလႆႈယႃဢမ်ႇပဵၼ်ဝႃႈ၊ ႁဝ်းတေလႆႈယႃဢမ်ႇတၢႆဝႃႈ၊ ပိူၼ်ႈႁွင်ႉဝႃႈ ပဵၼ်ယႃဢမတ။ ပေႃးႁဝ်းၵႆႉႁဵတ်းၸိူင်ႉၼႆၵေႃႈ ႁဝ်းတေလႆႈဢႃႈ။ ပေႃးၽႂ်ၶႂ်ႈလႆႈၵေႃႈ ႁဵတ်းဢဝ်ၼေႃႈ။ မၼ်းၵေႃႈဢမ်ႇၸႂ်ႈယၢပ်ႇသင် ဢၼ်ႁဝ်းတေႁႃၼၼ်ႉၼႆၵေႃႈ ပေႃးမၼ်းၽုတ်းမႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတ။ ၽုတ်းမႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ ၽုတ်းမႃးတီႈၸဵပ်းၵေႃႈ ဢမ်ႇၸႂ်ႈၸဵပ်းၵဝ် ဢၼတ်ႉတ။ ႁဵတ်းၸိူင်ႉၼႆတိၵ်းတိၵ်းၵူၺ်း ႁဝ်းတေလႆႈယႃဢမ်ႇတၢႆဢႃႈ။ ဢၼ်ၼႆႉၵေႃႈ ထမ်းၼႆႉၼႆႉၵေႃႈ ႁဝ်းပေႃးႁၼ် ႁၼ်သင် ႁၼ်တုၵ်ႉၶ။ ဢၼ်ၸဵပ်းၼႆႉ မၼ်းပဵၼ်တုၵ်ႉၶ။ ထမ်းၸႂ်ၼႆႉၵေႃႈ ႁူႉဝႃႈ ဢၼ်ၸဵပ်းလႄႈ တုၵ်ႉၶ မိူဝ်ႈလဵဝ်ၼႆႉ ပဵၼ်ဢၼတ်ႉတ။ ႁၼ်ယူႇ ႁူႉယူႇ မီးယူႇ ယွမ်းႁပ်ႉ ဝၢင်းပဵၼ်ဢၼတ်ႉတ။ ႁၼ်ၸဵပ်း ႁူႉၸဵပ်း မီးၸဵပ်း ႁပ်ႉၸဵပ်း ဝၢင်းၸဵပ်း ၼၼ်ႉပဵၼ်ဢၼတ်ႉတ။ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ မီးယူႇတုၵ်ႉၶၼႆႉ တုၵ်ႉၶၼႆႉ ဢမ်ႇၸႂ်ႈၵဝ် ပဵၼ်ဢၼတ်ႉတ။ ဝၢင်းႁဵတ်ႇ ႁဵတ်ႇမၼ်းပဵၼ်သင်ၼႆႉ ႁဵတ်ႇမၼ်းပဵၼ်ႁူဝ်ၵဝ် ၶႃၵဝ် မိုဝ်းၵဝ် တူဝ်ၵဝ် ၸႂ်ၵဝ် ၸဵပ်းၵဝ်ၼႆႉ ဢၼ်ၼႆႉပဵၼ်ႁဵတ်ႇတုၵ်ႉၶ။ ႁဝ်းသမ်ႉတေလႆႈဢဝ်ႁဵတ်ႇသုၶၼၼ်ႉ ၵွၵ်းဢွၵ်ႇ၊ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် မၼ်းပဵၼ်ဢၼတ်ႉတ။ မိူၼ်ၼင်ႇႁဝ်းၼင်ႈယူႇမိူဝ်ႈလဵဝ်ၼႆႉ မၼ်းတေၸဵပ်းၸွမ်းတိၼ်ၸွမ်းမိုဝ်း ၸဵပ်းၸွမ်းၶႃၸွမ်းမႅဝ်း ၸဵပ်းၸွမ်းႁူဝ်ၸွမ်းၼိူဝ်ႉၸွမ်းတူဝ်ၼႆႉ ပေႃးႁဝ်းၼင်ႈပႆ မၼ်းတေၸဵပ်း တေၶိုၼ်ႈ တေမူၺ်ႇ တေၵႅၼ်ႇၼႃႇ။ ႁူဝ်ဢမ်ႇမီး ၶႃဢမ်ႇမီး မိုဝ်းဢမ်ႇမီး တူဝ်ဢမ်ႇမီး ဢႅဝ်ဢမ်ႇမီး ပေႃးမၼ်းမီး မၼ်းလူဝ်ႇၸဵပ်း။ ႁႂ်ႈႁဝ်းၸဵၼ်ႇၸႃႇလႆႈဝူၼ်ႉၸိူင်ႉၼႆ။ ဢေႃႈ ဢမ်ႇၸႂ်ႈတူဝ်ၵဝ် ပေႃးမၼ်းပဵၼ်တူဝ်ၵဝ် မၼ်းလူဝ်ႇၸဵပ်းလူဝ်ႇၶိုၼ်ႈ။ တူဝ်ၼႆႉၵေႃႈ ဢမ်ႇၸႂ်ႈၶွင်ၵဝ် မၼ်းပဵၼ်ဢၼတ်ႉတ။ ဢၼ်ၼႆႉၼိုင်ႈ။ ၸႂ်ၼႆႉၵေႃႈ မိူၼ်ၵၼ်ၼႃႇ၊ ႁဝ်းထိင်းၸိုဝ်ႈ ႁဝ်းဝူၼ်ႉၸိုဝ်ႈၵေႃႈလႆႈဢႃႈ။ ဢေႃႈ ၸႂ်ၼႆႉ မၼ်းပဵၼ်ယူႇမိူဝ်ႈလဵဝ်ၼႆႉၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတ။ ပေႃးႁဝ်းတတ်းၸိူင်ႉၼႆၵေႃႈ မၼ်းပႆဢဝ်ဢႃႈ ၸႂ်ၼႆႉ။ ၵမ်းၼႆႉ ပေႃးႁဵတ်းပႆႁဵတ်းမႃးၼႆၵေႃႈ ၸဵပ်းပႆတၢင်းၼိူဝ်တၢင်းတူဝ် တၢင်းႁွင်ႇတၢင်းတူၵ်း တၢင်းဢွၵ်ႇတၢင်းတွၵ်ႇ တၢင်းၼိူဝ်တၢင်းတႂ်ႈ ဝိၼ်ပႆတၢင်းလႂ်ၵေႃႈ တိုၵ်ႉၸဵပ်းပႆသဵင်ႈသဵင်ႈ။ ယဝ်ႉၵေႃႈဝႃႈၸိူင်ႉၼႆ ၸဵပ်းၼႆႉၵေႃႈ ဢမ်ႇၸႂ်ႈၵဝ် ဢၼတ်ႉတ။ ပႆၸဵၼ်ႇၸႃႇလွင်ႈပိူၼ်ႈၵေႃႈ ပိူၼ်ႈၵေႃႈဢမ်ႇမီး၊ ပႆၸဵၼ်ႇၸႃႇလွင်ႈၶဝ်ၼၼ်ႉၼႆၵေႃႈ ၶဝ်ၼႆႉၵေႃႈဢမ်ႇမီးၼႆ။ ပႆၸဵၼ်ႇၸႃႇလွင်ႈမၼ်းၼၼ်ႉၼႆၵေႃႈ မၼ်းၼႆႉၵေႃႈ မၼ်းဢမ်ႇမီး။ ပေႃးမႃးၸဵၼ်ႇၸႃႇလွင်ႈႁဝ်းၼႆၵေႃႈ ႁဝ်းၼႆႉၵေႃႈ မၼ်းဢမ်ႇမီး၊ မၼ်းပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဝူၼ်ႉၸဵၼ်ႇၸႃႇယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်၊ ယႃႇပေဝႃႈဝႆးၼႃႇ ယႃႇပေဝႃႈထိူင်းပွၼ်ႉၼႃႇ။ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ ႁႂ်ႈမၼ်းၽဵင်ႇပဵင်းၵၼ် ဝူၼ်ႉတေႃႇထိုင် ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင် တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင် ဢတ်ႉတၼၼ်ႉပေႃးတွၵ်ႇ ပုတ်းၶၢတ်ႇပႆ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈႁဝ်းပေႃးမေႃဝူၼ်ႉဝၢင်း ပဵၼ်ဢၼတ်ႉတလႆႈ။ ပေႃးၸႂ်ႈတူဝ်လဝ် ဢၼတ်ႉတ၊ ပေႃးၸႂ်ႈၶႃလဝ် ဢၼတ်ႉတ။ ၶႃၸဵပ်း ၶႃၼႆႉဢမ်ႇမီး၊ ဢႅဝ်ၶိုၼ်ႈ ဢႅဝ်ၼႆႉဢမ်ႇမီး၊ ႁူဝ်ၶဝ်ႇၸဵပ်း ႁူဝ်ၶဝ်ႇၼႆႉဢမ်ႇမီး၊ ၵွၼ်ႈၸဵပ်း ၵွၼ်ႈၼႆႉဢမ်ႇမီး၊ ဝႃၸဵပ်း ဝႃၼႆႉဢမ်ႇမီး၊ ႁူဝ်ၸဵပ်း ႁူဝ်ၼႆႉၵေႃႈဢမ်ႇမီး။ ၸဵပ်းၼႆႉပဵၼ်တုၵ်ႉၶ ဢမ်ႇဝႃႈလႆႈ ပဵၼ်ဢၼတ်ႉတ။ ၸႂ်ၸဵပ်း ၸႂ်ၼႆႉဢမ်ႇမီး၊ ၸဵပ်းၼႆႉမီးပဵၼ်တုၵ်ႉၶ ဢမ်ႇဝႃႈလႆႈ ပဵၼ်ဢၼတ်ႉတ။ ၵဝ်ၼႆႉၸဵပ်း ၵဝ်ၼႆႉဢမ်ႇမီး၊ ၸဵပ်းၼႆႉပဵၼ်တုၵ်ႉၶ ဢမ်ႇဝႃႈလႆႈ ပဵၼ်ဢၼတ်ႉတ။ ဢၼ်ၼႆႉၵေႃႈ ႁဝ်းဢဝ်ဢၼ်ၼႆႉလႄႈ ႁဵတ်းသၢင်ႈတိုဝ်းပတိပတ်ႉ ပႆတိၵ်းတိၵ်း မႃးတၢင်းလႂ်ၵေႃႈ ႁႂ်ႈႁဝ်းဝၢင်း ႁဝ်းပွႆႇဝၢင်း၊ ပွႆႇဝၢင်းၼႆႉပဵၼ်ဢၼတ်ႉတ၊ ပေႃးၸႂ်ႁဝ်းၼႆႉ ပွင်ႇဝႃႈပွႆႇဝၢင်း၊ ၵေႃႈႁဵတ်းၸိူင်ႉၼႆပႆတိၵ်းတိၵ်း။ ဝဝ်ႇတူင်ႉ ဝဝ်ႇၼိုင် ဝဝ်ႇၶၢႆႉ ဝဝ်ႇယၢႆႈ ဝဝ်ႇၽိုၼ်ႉ ဝဝ်ႇပိုတ်ႇတႃ မိုၼ်ႇတႃ ယႃႇယွမ်းသုမ်းၸႂ်ဢတ်ႉတ တီႈဢၼ်မၼ်းၸီႉသင်ႇႁဝ်း ႁိုဝ်ႈၼိုင် ႁိုဝ်ႈတူင်ႉ ႁိုဝ်ႈၶၢႆႉ ႁိုဝ်ႈယၢႆႈ ႁိုဝ်ႈလၢႆႈ ႁိုဝ်ႈၽိုၼ်ႉ ႁိုဝ်ႈပိုတ်ႇတႃ မိုၼ်ႇတႃၼၼ်ႉ ယႃႇပေယွမ်းၵၢၼ်ႉ ဝႆႉၸႂ်ႁတ်းႁၢၼ် သိုပ်ႇၵၢၼ်ဢၼတ်ႉတ ဝိပသ်သၼႃႇ ပႆတၢင်းၼႃႈ။ သမ်ႇမႃႇတိတ်ႉထိ ႁၼ်ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ် သၼ်ႇဝႆ ၶွမ်ႈတႆ မႆႈၵတ်း ဝုၼ်ႇၶႅင် ၼၵ်းဝဝ် ဢွၼ်ႇၶႅင် ၸူႉတုမ်ၸပ်းယၢႆႈ ၸိုမ်းယွတ်ႈပဵၼ် လူႉၵိူတ်ႇလပ်း သၽႃႇဝ လုပ်ႇထၢတ်ႈသီႇၽၵၢၼ်ၸိူဝ်းၼၼ်ႉ တီႈၼၢမ်ႇထၢတ်ႈပႆႁူႉၸၵ်း တီႈဢတ်ႉတပႆယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ မိူၼ်ၼင်ႇၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ် သၼ်ႇဝႆ ၶူမ်ႈတႆ ဢၼ်ၼႆႉပဵၼ်ဝႃႇယေႃးထၢတ်ႈ ထၢတ်ႈလွမ် မၼ်းၸႂ်ႈတူဝ်ႁဝ်းၸႂ်ႁဝ်း မၼ်းပဵၼ်ဢၼတ်ႉတႃႇ ဢၼ်မႆႈ ဢၼ်ၵတ်း ဢၼ်ဢုၼ်ႇ ဢၼ်ၼၢဝ် ပဵၼ်တေႇၸေႃးထၢတ်ႈ ထၢတ်ႈၾႆး မၼ်းၸႂ်ႈတူဝ်ႁဝ်းၸႂ်ႁဝ်း မၼ်းပဵၼ်ဢၼတ်ႉတႃႇ။ ဢၼ်ၼၵ်းလႄႈဝဝ် ဢွၼ်ႇလႄႈၶႅင်ၼၼ်ႉ ပဵၼ်ပထဝီထၢတ်ႈ ထၢတ်ႈလိၼ် မၼ်းၸႂ်ႈတူဝ်ႁဝ်းၸႂ်ႁဝ်း ပဵၼ်ဢၼတ်ႉတႃႇ။ ဢၼ်ၸပ်းယူႇ ယၢႆႈယူႇ ဢၼ်ပဵၼ်ယူႇ ဢၼ်လပ်းယူႇ ဢၼ်ၵိူတ်ႇယူႇ ဢၼ်လူႉယူႇ ၸိူဝ်းၼၼ်ႉ ပဵၼ်ဢႃႇပေႃးထၢတ်ႈ ထၢတ်ႈၼမ်ႉ မၼ်းၸႂ်ႈတူဝ်ႁဝ်းၸႂ်ႁဝ်း မၼ်းပဵၼ်ဢၼတ်ႉတႃႇ။ ပေႃးဢၼ်ႁဝ်းယၢင်ႈၶဝ်ႈတၢင်းၼႆႉ မၼ်းၺႃးလုၵ်း ၺႃးဢုင် ၺႃးသဵၼ်ႈတၢင်းယၢပ်ႇဝႆႉၼႆၵေႃႈ ဢဝ်သၽႃႇဝထၢတ်ႈလိၼ်ၼမ်ႉလူမ်းၾႆးၼၼ်ႉ ၵႄႈပႆၵမ်းၼိုင်ႈ။ ထႃႈဝႃႈမၼ်းပႆလႆႈလွမ်လွမ်ငၢႆႈငၢႆႈယဝ်ႉၼႆၵေႃႈ ႁဝ်းၵေႃႈသမ်ႉၶိုၼ်းဝၢင်းထၢတ်ႈလိၼ်ၼမ်ႉလူမ်းၾႆးလႄႈ သိုပ်ႇႁၼ်ၸဵပ်း ဝူၼ်ႉၸဵပ်းပဵၼ်ဢၼတ်ႉတႃႇ၊ သိုပ်ႇႁၼ်တုၵ်ႉၶ ဝူၼ်ႉတုၵ်ႉၶၼႆႉပဵၼ်ဢၼတ်ႉတႃႇ။ မႃးတီႈတူဝ်ၵေႃႈ ဢမ်ႇၸႂ်ႈတူဝ်ၵဝ် ဢၼတ်ႉတႃႇ၊ မႃးတီႈၸႂ်ၵေႃႈ ဢမ်ႇၸႂ်ႈၸႂ်ၵဝ် ဢၼတ်ႉတႃႇ၊ မႃးတီႈၸဵပ်းၵေႃႈ ဢမ်ႇၸႂ်ႈၸဵပ်းၵဝ် ဢၼတ်ႉတႃႇ။ တင်းပိုၵ်းတင်းမူတ်းတင်းသဵင်ႈၼၼ်ႉ မၼ်းပဵၼ်ထၢတ်ႈလိၼ်ၼမ်ႉလူမ်းၾႆးၵူၺ်း၊ မၼ်းၸႂ်ႈတူဝ်ႁဝ်းၸႂ်ႁဝ်းၸဵပ်းႁဝ်း မၼ်းပဵၼ်ဢၼတ်ႉတႃႇ။ ၼိုင်ႈမႃးၵေႃႈ ယႃႇပေၵူဝ်၊ ၸဵပ်းမႃးတၢၼ်ႇႁိုဝ်ၵေႃႈ ႁႂ်ႈႁဝ်းမေႃႁူမ်ႁူမ်ၸူမ်းၸူမ်း ယိၼ်းလီလႄႈ တွၼ်ႈႁပ်ႉမၼ်း။ သွင်မႃး ယႃႇပေၵၢၼ်ႉ ၵွပ်ႈပိူဝ်ႈဝေႇလႃႇၶၢဝ်းယၢမ်း ယင်းပႆႇထိုင်တိူဝ်ႉ။ သၢမ် ယႃႇပေၶၢၼ်ႉဝူၼ်ႉၸဵၼ်ၸႃပၼ်၊ ဢၼ်ႁဝ်းႁၼ်ၵေႃႈ ႁႂ်ႈႁဝ်းၸဵၼ်ၸႃဝူၼ်ႉပၼ်၊ ဢၼ်ႁဝ်းဝူၼ်ႉၸဵၼ်ၸႃၼၼ်ႉၵေႃႈ ႁႂ်ႈႁၼ်ၸွမ်း၊ တိုင်ႈႁၼ်လႄႈ တိုင်ႈဝူၼ်ႉၼၼ်ႉ ႁႂ်ႈမၼ်းပေႃးၽဵင်ႇပဵင်းၵၼ်ပႆ။ ဝူၼ်ႉၸဵၼ်ၸႃတေႃႇထိုင်ၸဵပ်းၼၼ်ႉပေႃးသုတ်း၊ ဝူၼ်ႉၸဵၼ်ၸႃတေႃႇထိုင်တုၵ်ႉၶၼၼ်ႉပေႃးသုတ်း၊ တတ်းတေႃႇထိုင်ဢတ်ႉတၼၼ်ႉ ပေႃးတူၵ်းပုတ်းၶၢတ်ႇပႆ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆၵေႃႈ ႁႂ်ႈလႆႈဝႆႉၸႂ်ႁတ်းႁတ်းႁၢၼ်ႁၢၼ်ၼႆလႄႈ သိုပ်ႇၵၢၼ်ဢၼတ်ႉတဝိပသ်သၼႃႇ ပႆတၢင်းၼႃႈထႅင်ႈ။ လွင်ႈတၢင်းဢၼ်ပဵၼ်ယူႇ တုၵ်ႉၸိူဝ်ႉတုၵ်ႉယၢၼ် ယႃႇႁႂ်ႈၶွင်ႈၶမ်ဝႆႉတီႈၸႂ်ႁူႉ၊ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ သၽႃႇဝလႂ်ၵေႃႈလီ လွင်ႈတၢင်းဢၼ်လႂ်ၵေႃႈလီ ဢၼ်ၵိူတ်ႇၶိုၼ်ႈမႃး တီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈ။ သၽႃႇဝ ရုပ်ႈထၢတ်ႈသီႇၽႃႇၵၢၼ်ၸိူဝ်းၼၼ်ႉ ၸဵပ်းၵႅၼ်ႇ တူင်ႉတွတ်ႇ ၼဵတ်းသၢၼ်ႇ သၼ်ႇဝႆ ၶွမ်ႈပႆ မႆႈ ၵတ်း ဢွၼ်ႇ ၶႅင် ၸူႉတုမ် ၸပ်းယၢႆႈ ၸိုမ်းယွတ်ႇ ၵိူတ်ႇလပ်း။ သၽႃႇဝ ရုပ်ႈထၢတ်ႈသီႇၽႃႇၵၢၼ်ၸိူဝ်းၼၼ်ႉ တီႈၼၢမ်ႇထၢတ်ႈပႆႁူႉၸၵ်း တီႈဢတ်ႉတပႆယိုတ်းဝႆႉဝႃႈ မီးတူဝ် မီးၸႂ် မီးၸဵပ်းၸိူဝ်းၼၼ်ႉ ႁဝ်းမေႃဝၢင်းပဵၼ်ဢၼတ်ႉတႃႇလႆႈ။ လွင်ႈၸႂ်ဢၼ်ၽူင်ႉပိဝ်ယူႇ ဢၼ်ႁဝ်းဝူၼ်ႉလိုၵ်ႉဝူၼ်ႉလိူဝ်ယူႇ ပဵၼ်လိူင်ႈပဵၼ်လၢဝ်းယူႇၸိူဝ်းၼၼ်ႉ သင်ႁဝ်းထွတ်ႇထွၼ်ဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ ယွၼ်ႇယွမ်း ယွမ်းၵိုတ်း ယွမ်းဢွၵ်ႇ ယွၼ်ႇယွမ်းလူင်း ဢၼ်ႁဵတ်းႁႂ်ႈႁဝ်းယိၼ်းလီယိၼ်းႁၢႆႉၸိူဝ်းၼၼ်ႉ ဢႃႇရူမ်ႇၸိူဝ်းဢၼ်ထိုင်ၸႂ်ထိုင်ၶေႃးဝႆႉ တီႈမၼ်းယိုတ်းဝႆႉ တီႈမၼ်းပဵၼ်တုၵ်ႉၶၼၼ်ႉ ပွတ်းပွႆႇဝၢင်းဢွၵ်ႇတီႈၸႂ်ႁူႉ ႁႂ်ႈမၼ်းဢွၵ်ႇသဵင်ႈသဵင်ႈၵွၼ်ႇ။ လွင်ႈၸိူဝ်းပဵၼ်တုၵ်ႉၶလႄႈ လွင်ႈယွၼ်ႈထိုင်ၸႂ် လၢႆလၢႆယၢင်ႇ ဢၼ်ၵိူတ်ႇၶိုၼ်ႈမႃး တီႈတူဝ် တီႈၸႂ် တီႈၸဵပ်းၸိူဝ်းၼၼ်ႉ ပွတ်းဝၢင်းယဝ်ႉသေၵွၼ်ႇ ၵွႆးၵွႆးၶၢႆႉ ယၢႆႉ လၢႆႈ ၼိုင် ၶိုၼ်ႈ။ ပေႃးယဝ်ႉၼႆၵေႃႈ ၵွႆးၵွႆးပိုတ်ႇတႃ မိုၼ်းတႃလွႆးလွႆး။ ၼႆႉပဵၼ်ၵၢၼ်ပတိပတ်ႉထမ်း ၶူၼ်ႉႁႃယွတ်ႈထမ်း မၼ်းၵိူတ်ႇၶိုၼ်ႈတီႈတူဝ် တီႈၸႂ် တီႈၸဵပ်း ပေႃးဢၼ်ၶူၼ်ႉႁႃႁဵတ်ႇ ႁၢၵ်ႈငဝ်ႈ ၸွမ်းတုၵ်ႉၶလူင်ၼၼ်ႉ။ တေႃႇၸၢၵ်ႇၼႆႉပႆၼႆႉၵေႃႈ ႁဝ်းၵေႃႈတေလႆႈ သူင်ႇမဵတ်ႉတႃႇထိုင် သပ်ႉပသတ်းတင်းလၢႆၵွၼ်ႇ။ သႃႇထု သႃႇထု သႃႇထု။ ၽူႈၶႃႈတင်းလၢႆ ၶေႃၸိူၼ်းဢဝ်ယင်း တေၸႃႇၼႃႇဝုၼ် တီႈၽူႈၶႃႈတင်းလၢႆ လႆႈၵႃႈတမ်းမႃးလႅဝ်း ၼႂ်းဝၼ်းၼႆႉ ၶိုဝ်းဝႃႈလႆႈႁိုဝ်တၢၼ်း ရၵ်ႉသႃသိၼ် လပ်းတႃၽႃႇဝၼႃႇ ၸရိူၼ်းဝိပသ်သၼႃႇၺၢၼ်ႇ ၽင်ထမ်ႇမတေႇသၼႃႇၼႆႉ လႄႈ ၶေႃၸုင်ႇႁိုဝ်မႃးၵမ်ႉၸူးယင်းတွၼ်းတူဝ် ႁႅင်ႇၽူႈၶႃႈတင်းလၢႆမူၼ်း ႁိုဝ်လႆႈလပ်ႉၵႂၢမ်းသုၵ်း လႄႈ ၵႂၢမ်းၸရိူၼ်းငွၵ်ႈငၢမ်း လႄႈ ၶေႃႁိုဝ်ၸဵဝ်းလွတ်ႈ ဝဵင်းၵႅဝ်ႈယွတ်ႈ ဢမတမႁႃၼေႇရပၢၼ်ႇ ၼႂ်းဢၼႃႇၵတၵႃႇလ ဢၼ်ၸၵ်းမႃးဝၼ်းပၢႆးၼႃႈၼၼ်ႉ ၵႄႇၽူႈၶႃႈတင်းလၢႆမူၼ်း တုၵ်းတွၼ်တုၵ်းဢွင်ႇ တုၵ်းၽူႈတုၵ်းၶွၼ်လႄႈတိူဝ်ႉ။ ထႅင်ႈၽႃႈၵၢၼ်ၼိုင်ႈ ၽူႈၶႃႈတင်းလၢႆမူၼ်း ၶေႃဢုတိတ်ႉသၼႃႇဝုၼ် တင်းလၢႆမူၼ်းၽုင်ၼီႉ ပႆၽႄႇၽၢႆထိုင် တေႇဝဝုတ်ႉတေႇဝတႃႇ ၽယႃးဢိၼ်း ၽယႃးၽွမ်ႇ ၽယႃးယွမ်မႃးလၢတ်ႈ ပုတ်းၼၢၵ်ႈၼမ်ႉဢၢႆသူၼ် ၼၢင်းထေႃးရၼီး လႄႈ သပ်ႉပသတ်းတင်းလၢႆ လႄႈ မူႇၸယႃႇၶၵုၼ်တင်းလၢႆမူၼ်း ဢၼ်လႆႈဢၼိၸႃႇၵမ်ပႆသူႇ ပရလူၵ်ႈပၢႆးၼႃႈၼၼ်ႉ ၶေႃၸုင်ႇၸူၼ်ၵၼ်မႃး။ သႃႇထု ဢၼုမေႃးတၼႃႇ ၸွမ်းၸိုၼ်ႈယိၼ်းလီလႅဝ်း ၶိုၼ်းလႆႈၸူၼ်ၵၼ်ပူၼ်ႉ ၸၢၵ်ႇတုၵ်ႉထိုင်သုၵ်း တုၵ်ႉတူဝ်သတ်းလႄႈတိူဝ်ႉ။ သႃႇထု သႃႇထု သႃႇထု။ ဢိတင်ႇ မေႇ ပုၺ်ႇၺင်ႇ ဢႃႇသဝၵ်ႉၶယင်ႇ ၼိပ်ႉပႃႇၼင်ႇ ဝႁင်ႇ ႁူၼ်ႇတု မမ ပုၺ်ႇၺၽႃႇၵင်ႇ သပ်ႉပေႇ သတ်ႉတႃႇၼင်ႇ သမႃႇလၽၼ်ႇတု။ ဢိတင်ႇ မေႇ ပုၺ်ႇၺင်ႇ ဢၼ်ႁဝ်းၶႃႈ လႆႈမႃးထိုဝ်ၵမ် ပတိပတ်ႉ ဝိပတ်ႉသၼႃႇ ၽႃႇဝၼႃႇ ဢႃႇႁၼ်ယွတ်ႈထမ်း ဢၼတ်ႉတႃႇၼီႉ ဢႃႇသဝၵ်ႉၶယင်ႇ ပဵၼ်ဢၼ်ၽႃႇသၢပ်ႇ တတ်းပႅတ်ႈဢႃႇသဝ သီႇၽၵၢၼ်သေလႅဝ်းလႄႈ ၼိပ်ႉပႃႇၼင်ႇ တီႈၽႃႇၼိပ်ႉပၢၼ်ႇၼၼ်ႉ ႁူၼ်ႇတု လႆႈထိုင်သေၵမ်းၶႃႈ။ မမ ပုၺ်ႇၺင်ႇ ၽႃႇၵင်ႇ ၽွၼ်းလီဢၼ်ၶႃႈ လႆႈမႃးၼင်ႈဝိပတ်ႉသၼႃႇ ၽႃႇဝၼႃႇ သွင်ႇယိုၼ်ႈပၼ် သပ်ႉပေႇ သတ်ႉတႃႇၼင်ႇ တႄႇဢဝ်ပေႃႈမႄႈ ပီႈၼွင်ႉၺႃႇတိၵႃႇ ၶူးဝႃးဢုပၸၢႆး ဢႃႇၸၢၼ်ႇၶူးသြႃႇသင်ႇသွၼ် မိတ်ႈၸဵဝ်းသႁၢႆ လႄႈ သပ်ႉပသတ်းတင်းလၢႆမူၼ်း သမႃႇလၽၼ်ႇတု ၶိုၼ်းလႆႈလပ်ႉဢႃႇၼိသွင်ႇၽွၼ်းဝုၼ်း ၵပ်းလူၺ်ႈၽူႈၶႃႈ တင်းလၢႆမူၼ်း သေၵမ်းလူၺ်ႈတိူဝ်ႉ။ သႃႇထု သႃႇထု သႃႇထု။ ဢိမင်ႇ တႃႇၼၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိတ်ႉၸင်ႇ။ ဢိမင်ႇ သီႇလၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိတ်ႉၸင်ႇ။ ဢိမင်ႇ ၽႃႇဝၼႃႇၵမ်ႇမင်ႇ ၼိပ်ႉပႃႇၼပတ်ႉၸယေႃး ႁူၼ်ႇတု ၼေႃး ၼိတ်ႉၸင်ႇ။ ယင်ႇၵိၼ်ႇၸိ ၵုသလင်ႇ ၵမ်ႇမင်ႇ ၵတပ္ပင်ႇ ၵမ်ႇမင်ႇ သပ်ႉပေႇႁိ ၵတေႇႁိ Kataṃ puññaṃ no anumodantu, suṇantu bhonto ye devā asmiṃ ṭhāne adhigatā, dīghāyukā sadā hontu, sabbasattānaṃ sukhī attānaṃ pariharantu. Mātā pitā sukhitā hontu, dukkhā pamuñcantu. Sabbe ñātikā sukhitā hontu, dukkhā pamuñcantu. Sabbe aññātikā sukhitā hontu, dukkhā pamuñcantu. Sabbe pisā sabbe yakkhā sabbe petā sukhitā hontu, dukkhā pamuñcantu. Sabbe nakkhattā sukhitā hontu, dukkhā pamuñcantu. Sabbe devā sukhitā hontu, dukkhā pamuñcantu. Sabbe ācariyupajjhāyā sukhitā hontu, dukkhā pamuñcantu. Sabbasampattīnaṃ samijjhantu. Vandāmi buddhaṃ sabbaṃ me dosaṃ khamatha me bhante. Vandāmi dhammaṃ sabbaṃ me dosaṃ khamatha me bhante. Vandāmi saṅghaṃ sabbaṃ me dosaṃ khamatha me bhante. Vandāmi upajjhāyācariye sabbaṃ me dosaṃ khamatha me bhante. Vandāmi kammaṭṭhānaṃ sabbaṃ me dosaṃ khamatha me bhante. Vandāmi ārāme baddhasīmāyaṃ sabbaṃ me dosaṃ khamatha me bhante. Vandāmi cetiyaṃ sabbaṃ sabbaṭṭhānesu patiṭṭhitā sarīradhātu mahābodhiṃ buddharūpaṃ sakalaṃ sadā nāgaloke devaloke brahmaloke jambudīpe laṅkādīpe sarīradhātuyo kesādhātuyo arahantadhātuyo cetiyaṃ gandhakuṭiṃ caturāsītisahasse dhammakkhandhe sabbesaṃ pādacetiyaṃ ahaṃ vandāmi sabbaso. Sādhu, sādhu, sādhu.